ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ႁဝ်းတေလႆႈမႃး သပ်းလႅင်း လၢႆးၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶေႃႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁၼ်ႁဵတ်းၸိူင်ႉလွင်ႈပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႃႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ်။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶဝ်ႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ၸႂ်ႈဝႃႈႁဝ်းတူၺ်း လွၵ်ႇလွၵ်ႇလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၼႆ တီႈဢၼ်ဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢႃႇယုဢသၢၵ်ႈႁဝ်းၵေႃႈ ၼမ်မႃး ထဝ်ႈမႃး၊ ဢႃႇယုဢသၢၵ်ႈၼမ်မႃးၼႆ ၼုမ်ႇမႃး၊ ထဝ်ႈမႃးၵေႃႈ တၢင်းပဵၼ်ၵေႃႈ ပဵၼ်မႃးၼမ်ၸွမ်း၊ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇပူၼ်ႉတၢင်းတၢႆ။ ပေႃးၼၼ် လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်၊ တၢင်းလင်ပူၼ်ႉမႃးၵေႃႈ မိူၼ်ၼၼ်၊ တၢင်းၼႃႈၼၼ်ႉၼႆၵေႃႈ သမ်ႉတေလႆႈတၢႆၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ႁဝ်းလႆႈၵိူတ်ႇလႆႈတၢႆၼႆႉ ပဵၼ်တုၵ်ႉၶလီလီ။ ပေႃးႁဝ်းၵႆပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆၵေႃႈ ႁဝ်းလူဝ်ႇမႃးႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးၼၼ်ႉ။ ဢၼ်ၼၼ်ႉ ဢၼ်ဢဝ်ၵိူတ်ႇထဝ်ႈပဵၼ်တၢႆၼၼ်ႉ ပဵၼ်သင်ၼႆ ပဵၼ်ဢတ်ႉတ ဢဝ်ၵိူတ်ႇ ဢဝ်ထဝ်ႈ ဢဝ်ပဵၼ် ဢဝ်တၢႆ။ ဢၼတ်ႉတသမ်ႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးႁူႉဢၼ်သၽေႃးဢၼတ်ႉတယဝ်ႉၵေႃႈ ႁဝ်းၵေႃႈတေဢမ်ႇလႆႈၵိူတ်ႇထႅင်ႈ ဢမ်ႇလႆႈထဝ်ႈထႅင်ႈ ဢမ်ႇလႆႈပဵၼ်ထႅင်ႈ ဢမ်ႇလႆႈတၢႆထႅင်ႈ။ ဢၼ်ႁဝ်းႁဵတ်းႁႂ်ႈႁဝ်းတိတ်းၸပ်းၵပ်း လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ဢမ်ႇယွမ်းၽႃႇဝၢင်း တိတ်းၵေႃႉၼၼ်ႉ တိတ်းၵေႃႉၼႃႈ။ ပေႃးဝႃႈယင်းတိုၵ်ႉမီး လွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ႁဝ်းဝႃႈပဵၼ် တိုၵ်ႉမီးဢုပႃႇတၢၼ်ႇ။ ၵွပ်ႈပိူဝ်ႈတၼ်ႇႁႃႇ ၶႂၢမ်းယၢၵ်ႇၶႂ်ႈပဵၼ်ဢွၼ်ႁူဝ်လႄႈ ၸင်ႇလႆႈၵိူတ်ႇဢုပႃႇတၢၼ်ႇ ၸႂ်တိတ်းၸပ်းပႅၼ်ႇ။ ယွၼ်ႉပိူဝ်ႈၼၼ်ၼႃႇ မၼ်းတိတ်းသင် မၼ်းၸပ်းသင် မၼ်းပႅၼ်ႇသင်ၵေႃႈ မႆႈၸႂ်ဢၼ်လႂ်ၼႆၵေႃႈ ပွင်ႇဝႃႈ ႁဝ်းတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆတင်းၼၼ်ႉ။ ပေႃးႁဝ်းပွႆႇၽႃႇဝၢင်းလႆႈ တၢင်းပိုင်ႈ တၢင်းမူတ်း တၢင်းသဵင်ႈၼႆၼႆႉ တေဢွၼ်ႁဝ်းပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆ ဢမ်ႇမီးဢၼ်လႂ် တႃႇတေမႃးယႃႉၵဝ်းႁဝ်းလႆႈ၊ ဢမ်ႇမီးဢၼ်လႂ် တေမႃးၼိပ်ႉၸၢၵ်ႈႁဝ်းလႆႈ၊ ဢမ်ႇမီးဢၼ်လႂ် တေႁဵတ်းႁႂ်ႈႁဝ်းၵႂႃႇၸႂ်တိတ်း ၸႂ်ၸပ်း ၸႂ်ပႅၼ်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼႆႉ ၸိူဝ်းလွင်ႈ ဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅင်းၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယိမ်ဝႃႈပဵၼ်ၶွင်ႁဝ်းၼၼ်ႉ ႁဝ်းၸင်ႇတေတိတ်းၸပ်းၵပ်းပႅင်းမၼ်း ၼႆႉ။ ပေႃးႁဝ်းမေႃပွႆႇၽႃႈဝၢင်းလႆႈယဝ်ႉ မၼ်းဢမ်ႇၸႂ်ႈႁဝ်းတႄႉ ဢမ်ႇပဵၼ်ႁဝ်းတႄႉ ဢမ်ႇမီးႁဝ်းတႄႉၼႆၸိုင် မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ တေၵႂႃႇတႄႇၵႂႃႇသၢင်ႈ တေၵႂႃႇယူႇတီႈလႂ်ၼၼ်ႉ တီႈလႂ်ထႅင်ႈယဝ်ႉ။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇမီးယၢင်ႇဢီႈၸိူဝ်း လွင်ႈဢၼ်ဢီႈပိူင်ဢႃႈ ပွႆႇၽႃႈဝၢင်းလႆႈ တင်းပိုၵ်းတင်းမူတ်းတင်းသဵင်ႈ။ ၵွင်ၼၵ်းလူင် တီႈဢၼ်ႁဝ်းပႅၵ်ႇမႃး ၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ ပေႃးႁူႉၸၵ်းပွႆႇၵေႃႈ မၼ်းၵေႃႈတေမဝ်၊ ပေႃးႁဝ်းဢမ်ႇႁူႉၸၵ်းပွႆႇၼႆၵေႃႈ မၼ်းၵေႃႈတေၼၵ်းတိၵ်းတိၵ်းဢႃႈ၊ ၼၵ်းတူဝ်ၼၵ်းၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းမႃးလွင်ႈသင်သေၵေႃႈယဝ်ႉ ယႃႇပိူင်လူင်မၼ်း ဢွၼ်တၢင်းသုတ်းတႄႉၼႆၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉတူၺ်းဝႃႈ ဢၼ်တီႈႁဝ်းယုမ်ႇၽိတ်းယုမ်ႇပိူင်ႈမႃး ၵူႈၶိင်ႇၶၢဝ်းယၢမ်းၼၼ်ႉ ႁဝ်းယုမ်ႇၽိတ်းယုမ်ႇပိူင်ႈဝႃႈ ပဵၼ်ၶွင်ႁဝ်း မီးႁဝ်းတႄႉဝႃႈၼၼ်ႉ ပေႃးမႃးဝူၼ်ႉထတ်းသၢင်တူၺ်း ပူၼ်ႉပီပူၼ်ႉလိူၼ်မႃး တေႃႇထိုင်မိူဝ်ႈလဵဝ် ဢသၢၵ်ႈဢႃႇယုႁဝ်းၵေႃႈၼမ်မႃး မၼ်းဢမ်ႇမိူၼ်ၵဝ်ႇ။ ထဝ်ႈမႃးၵႄႇမႃး 10 ပီ 20 ပီ 30 40 50 60 70 မၼ်းတိုၼ်းပႆဢႃႈ၊ မၼ်းထဝ်ႈၵူႈမိူဝ်ႈၵူႈဝၼ်း ၵူႈၶိင်ႇၶၢဝ်းယၢမ်း၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ မၼ်းၵိူင်းၵႂႃႇ ၵူႈၶိင်ႇၵူႈၶၢဝ်းယၢမ်းၼႃႇ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ယႃႇပေမၼ်းထဝ်ႈမၼ်းပဵၼ်ၼႃႇ၊ ႁႂ်ႈၼုမ်ႇဝႆႉသေႇသေႇ ႁႂ်ႈယူႇလီ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ယူႇ ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈမၼ်းပဵၼ်လႆႈလႃးလႃးၼႆလႄႈ ၼႆႉမၼ်းပျႃးၼႄ ႁၢင်ႈႁၢင်ႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ ၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းတူၺ်း တူဝ်ႁဝ်းၶိုၼ်း၊ ဝူၼ်ႉထတ်းတူၺ်း ၵူၼ်းႁိမ်းႁွမ်းႁဝ်းၶိုၼ်း၊ ၸွင်ႇမၼ်းမိူၼ်ၵဝ်ႇႁႃႉၼႆ။ လဵၵ်ႉလဵၵ်ႉၼၼ်ႉၵေႃႈ မိူဝ်ႈဢွၼ်တၢင်းတႄႉ ႁဝ်းၵေႃႈယၢမ်ႈလဵၵ်ႉမႃး ယၢမ်ႈပဵၼ်ဝၢဝ်ႇပဵၼ်သၢဝ်မႃး တေႃႇထိုင်ပေႃးတႄႇၼႃႈႁေႃတေႃႇႁိူၼ်း တေႃႇထိုင်မႃးထိုင်မိူဝ်ႈၽွင်းယၢမ်းလဵဝ်ၼႆႉ ပဵၼ်ပူႇပဵၼ်ၼၢႆး ပဵၼ်ပေႃႈပဵၼ်မႄႈ ပဵၼ်လုင်းပဵၼ်တႃ ပိူၼ်ႈမႃးဢေႃႈ။ ႁဝ်းၵေႃႈလုၵ်ႉတီႈလုၵ်ႈဢွၼ်ႇမႃးၵူၺ်းၼင်ႇၵဝ်ႇ။ ဢမ်ႇၶႂ်ႈယႂ်ႇၵေႃႈယႂ်ႇမႃး၊ ဢမ်ႇၶႂ်ႈၵိူတ်ႇၵေႃႈၵႃႈလႆႈၵိူတ်ႇ၊ ဢမ်ႇၶႂ်ႈထဝ်ႈၵေႃႈၵႃႈလႆႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈၵႃႈလႆႈပဵၼ်၊ ဢမ်ႇၶႂ်ႈတၢႆၵေႃႈၵႃႈလႆႈတၢႆ၊ ဢမ်ႇၶႂ်ႈၽၢတ်ႇယၢၼ်ၼႆၵေႃႈ ၵႃႈတေလႆႈၽၢတ်ႇယၢၼ်။ ဢၼ်ၼႆႉမၼ်းမွၵ်ႇၼႄလွင်ႈတၢင်းသဵတ်ႈၸႃႇတြႃးၼႆႉ ဢမ်ႇမီးၽႂ်ၽႃႈဝၢင်း ဢမ်ႇမီးၽႂ်ပူၼ်ႉလွတ်ႈလႆႈ။ ၵွပ်ႈပိူဝ်ႈၼၼ် ဢဝ်လွင်ႈတၢင်းၼႆႉလႄႈၼႃႇ ႁႂ်ႈလႆႈႁဝ်းပေႃးတေသိူဝ်ႇၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းပေႃးမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းတုၵ်ႉၶၼႃႇ။ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆၵေႃႈ လူဝ်ႇႁႃလွင်ႈတၢင်း ၼင်ႇႁိုဝ်လႄႈတေဢမ်ႇတုၵ်ႉၶ ၼင်ႇႁိုဝ်လႄႈတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ်တၢႆလႆႈၼႆႉ တွင်းဝႃႈႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃး ၵျၢင်ႉဢႃႇထုၵ်ႈတြႃး ထိုင်ပေႃးႁၼ်တြႃးဢၼ်ဝႃႈၼၼ်ႉ တြႃးၼႆႉ ပွင်ႇဝႃႈ ဢၼတ်ႉတၼၼ်ႉၼႃႇ။ တြႃးၵေႃႈ မၼ်းပဵၼ်ၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ တြႃးၼၼ်ႉ။ ထမ်းၼႆႉၼႃႇ ပေႃးပွင်ႇၵႂၢမ်းပႃႇလိ ပေႃးၵႂၢမ်းတႆးဝႃႈ လႄႈသင် မၢၼ်ႈဝႃႈလႄႈသင် ပေႃးမၢၼ်ႈႁၢမ်းတြႃးၼၼ်ႉၼႃႇ ပေႃးတႆးႁွင်ႉတြႃးၼၼ်ႉၼႃႇ ပေႃးဝႃႈတၢင်းပွတ်းဢွၵ်ႇ ပိူၼ်ႈသမ်ႉႁွင်ႉထမ်းၼင်ႇၵဝ်ႇ ပေႃးတၢင်းပွတ်းဢွၵ်ႇၶူင်း ပိူၼ်ႈႁွင်ႉဝႃႈထမ်း ပေႃးတၢင်းထႆးႁွင်ႉဝႃႈပဵၼ်ထမ်ႇမ တီႈတႄႉမၼ်းပဵၼ်တူဝ်လဵဝ်ၵၼ်။ ထမ်းၼၼ်ႉလူး သမ်ႉပဵၼ်သင်လႃႇ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်းတင်းမူတ်းတင်းသဵင်ႈၼႆႉ ပေႃးပွင်ႇၸႅင်ႈလႅင်းၸႂ်ယဝ်ႉၼႆ မၼ်းပဵၼ်ဢၼတ်ႉတ။ ပွင်ႇဝႃႈ ႁဝ်းၵေႃႈဢွၼ်ၵၼ်ႁူႉ ဢွၼ်ၵၼ်ဝႃႈ ဢွၼ်ၵၼ်လၢတ်ႈယူႇဝႃႈ ၵေႃႈဝႃႈ ႁဝ်းမိူဝ်းႁဵတ်းၵၢၼ်တြႃးၼၼ်ႉၼႃႇ။ ပိူၼ်ႈႁဵတ်းတြႃးတီႈၼၼ်ႈၼႃႇ ပိူၼ်ႈႁဵတ်းတြႃးတီႈၼႆႈဝႃႈ ႁဝ်းဢွၼ်ၵၼ်မိူဝ်းၶဝ်ႈဢထုၵ်ႈတြႃး ဢွၼ်ၶဝ်မိူဝ်းႁဵတ်းၵၢၼ်တြႃး ဢွၼ်ၵၼ်မိူဝ်းသွၵ်ႈတႄႇႁဵတ်းၵၢၼ်တြႃး ထွမ်ႇတြႃးၸိူဝ်းၼႆႉ။ ၵူၺ်းၵႃႈ ၶႂ်ႈထွမ်ႇၸိူင်ႉႁိုဝ်ထွမ်ႇ ၶႂ်ႈႁဵတ်းၸိူင်ႉႁိုဝ်ႁဵတ်းၼႆႉ ပေႃးႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတၼႆႉ မၼ်းပႆႇပဵၼ်တြႃးတိူဝ်ႉၼႃႇ မၼ်းပဵၼ်တြႃးလႅၼ် ဢမ်ႇၸႂ်ႈတြႃးတႄႉ။ ပေႃးမၼ်းပႆႇဝႃႈ ပေႃးဢမ်ႇဝႃႈၵပ်းၵၢႆႇလူၺ်ႈလွင်ႈဢၼတ်ႉတၼၼ်ႉ မၼ်းဢမ်ႇၸႂ်ႈပဵၼ်တြႃးဝႃႈ။ ဢၼတ်ႉတၼႆႉပဵၼ်တြႃးလူး ၼႆႉမၼ်းဢမ်ႇၸႂ်ႈပဵၼ်ၽႂ်လၢတ်ႈၼင်ႇၵဝ်ႇ မၼ်းပဵၼ်တူဝ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လၢတ်ႈၵမ်းလဵဝ်ၼၼ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဢေႇၵေႃး ထမ်ႇမေႃး ဢၼတ်ႉတတေႃး ၼၼ်ႉ ၽြႃးပဵၼ်ၸဝ်ႈဝႃႈ ထမ်းတင်းသဵင်ႈၼႆႉ တီႈတႄႉမၼ်းမီးဢၼတ်ႉတဢၼ်လဵဝ်ၵူၺ်း။ ၵူၺ်းၵႃႈ ပေႃးတေဝႃႈၸိူင်ႉၼၼ်တိၵ်းတိၵ်းယဝ်ႉၼႆၸိုင်ၼႆႉ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ မၢင်ၵေႃႉလႄႈ မၼ်းလူဝ်ႇသွၼ်ယၢပ်ႇၼႃႇ၊ မၢင်ၵေႃႉလႆႈသွၼ်ယၢပ်ႇၼႃႇ။ လွင်ႈတၢင်းသွၼ် လွင်ႈတၢင်းၼၼ်ႉၵေႃႈ မၼ်းမိူၼ်ၵၼ်ၼေႃႈ။ မၢင်ၵေႃႉတေလႆႈၸႂ်ႉၶိင်ႇၶႃႈၶၢဝ်းယၢမ်း၊ မၢင်ၵေႃႉထွမ်ႇၼႆႉ ဢမ်ႇတၼ်းသုတ်းၵေႃႈ လႆႈတြႃးၵႂႃႇ၊ မၢင်ၵေႃႉတိုၼ်းထွမ်ႇ တေႃႇထိုင်ပေႃးသုတ်းၵွၼ်ႇ ၸင်ႇတေလႆႈတြႃး၊ မၢင်ၵေႃႉထွမ်ႇၼႆႉ တေႃႇထိုင်ပေႃးသုတ်းၵေႃႈ ဢမ်ႇပႆႇလႆႈ၊ တေလႆႈၵျၢင်ႉတိုဝ်းၵမ်ၸွမ်းၵွၼ်ႇ ၸင်ႇတေလႆႈ။ မၢင်ၵေႃႉ ၵျၢင်ႉတိုဝ်းၵမ်ၸွမ်းတႄႉတႄႉၼၼ်ႉၼႃႇ တေႃႇထိုင်ပေႃးၸမ်တေတၢႆမႃးၼႆၵေႃႈ လႆႈၵေႃႈမီး။ ၵွပ်ႈပိူဝ်ႈၼၼ် တီႈတႄႉတႄႉ ပေႃးဢဝ်ပွတ်းပွတ်း ဢဝ်တိူဝ်ႉတိူဝ်ႉၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉၵူၺ်းၼင်ႇၵဝ်ႇ။ တြႃးဢၼ်ဝႃႈၼၼ်ႉ တြႃးဢၼ်ဝႃႈၼၼ်ႉ ႁေႃးၵေႃႈယဝ်ႉ ၵျၢင်ႉတိုဝ်းၵမ်ၵေႃႈယဝ်ႉ ဢၼ်ႁဵတ်းယူႇယဝ်ႉ။ ပေႃးႁဝ်းဢမ်ႇပႆႇႁူႉၸၵ်း ဢၼတ်ႉတဢၼ်ဝႃႈၼၼ်ႉ ဢမ်ႇပႆႇဝႃႈပဵၼ်တြႃး တႄႉဝႃႈ ထွမ်ႇတြႃးၵေႃႈမိူၼ်ၵၼ်ဢႃႈ။ ပေႃးၵႂႃႇလူၺ်ႈလွင်ႈတႃႇၼၼမ်ပူၼ်ႉလႄႈသင်၊ ၵႂႃႇလူၺ်ႈလွင်ႈသိၼ်သီႇလပူၼ်ႉလႄႈသင်၊ ၵႂႃႇလူၺ်ႈလွင်ႈသမထၼမ်ပူၼ်ႉလႄႈသင်ၼႆႉ ၵေႃႈယင်းပႆႇဝႃႈ ပဵၼ်ႁူလီတိူဝ်ႉဝႃႈ။ ၵွပ်ႈပိူဝ်ႈလွင်ႈတႃႇၼ သီႇလ သမထၼႆႉ မၼ်းယင်းတိုၵ်ႉမုင်ႈမွင်းသူးတွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈယူႇ၊ ပႆႇၶႂ်ႈဢဝ်ၼိပ်ႉပၢၼ်ႇ၊ ယင်းၶႂ်ႈၵိူတ်ႇထဝ်ႈပဵၼ်တၢႆယူႇၼၼ်ႉၼႃႇ။ လႆႈပဵၼ်ၵူၼ်းၵေႃႈယဝ်ႉဢႃႈ၊ လႆႈပဵၼ်ၽီၵေႃႈယဝ်ႉဢႃႈ။ မိူင်းၼိပ်ႉပၢၼ်ႇၼႆႉ ၽႂ်ၶႂ်ႈမိူဝ်းၵေႃႈမိူဝ်းဢွၼ်တၢင်းဢႃႈ။ ႁဝ်းတေပဵၼ်ၵူၼ်းၵွၼ်ႇ၊ ပျေႃႇပျေႃႇမူၼ်ႈမူၼ်ႈၸွမ်းၵွၼ်ႇ၊ ပေႃးမိူဝ်ႈလႂ်ဢိမ်ႇမႃး ၵွႆႈမိူဝ်းၵႂႃႇၼႆႉ မၼ်းလိူၵ်ႈလႆႈၸိူင်ႉၼၼ်ၼင်ႇၵဝ်ႇ။ ႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇဢဝ် ႁႂ်ႈမၼ်းသုတ်းသုတ်းဢွၼ်တၢင်း၊ ဢၼ်လႂ်ဢမ်ႇလႆႈၼႆႉ ဢဝ်ဝႆႉၵမ်းၼိုင်ႈ၊ မၼ်းတူၵ်းမႃးၵေႃႈ မၼ်းၸဵပ်းၼၼ်ႉ။ ၵူၺ်းၵႃႈ ႁဝ်းမုင်ႈမွင်းၶႂ်ႈပဵၼ်ၵူၼ်း၊ ထိုင်တၢႆမႃးသမ်ႉပဵၼ်ၵူၼ်းၼေႃႈ ၵႂႃႇတူၵ်းဢပႄႇသီႇၽုမ်ႇၼႆႉၵေႃႈ သုမ်းယဝ်ႉၼႃႇ။ မုင်ႈမွင်းၶႂ်ႈပဵၼ်ၽီ သမ်ႉပဵၼ်ၽီလႄႈ မႃးတူၵ်းၼရၢႆး တူၵ်းဢပႄႇသီႇၽုမ်ႇၼႆႉၵေႃႈ သုမ်းၸၢတ်ႈမၼ်းယဝ်ႉၼႃႇ။ မုင်ႈမွင်းၶႂ်ႈပဵၼ်သင် ရူႇပ ရူႇပ ၵူၺ်းၵႃႈ သမထပဵၼ်ႁိုဝ် ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ႁဝ်းၵေႃႈယင်းဢမ်ႇၸႅၵ်ႇၽေလႆႈ။ ထိုင်တီႈတၢႆမႃး ထၢင်ႇတေၵႂႃႇပဵၼ်သင် ဢမ်ႇပဵၼ်ဢႃႈ၊ သမ်ႉတူၵ်းဢပႄႇသီႇၽုမ်ႇၼႆႉ။ ၸွင်ႇဝႃႈႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်း။ ၵွပ်ႈပိူဝ်ႈၼၼ် ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ တြႃးဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈဝႃႈ ပေႃးထွမ်ႇယႃႈ ဢၼ်ၵူၼ်းႁေႃးၵေႃႈမိူၼ်ၵၼ်ဝႃႈ ပေႃးႁေႃးၵပ်းၵၢႆႇလူၺ်ႈလွင်ႈတႃႇၼၼမ် သီႇလၼမ် သမထၼမ်ၼႆၵေႃႈ ၼၼ်ႉၵေႃႈ ႁူႉၸႂ်ပိူၼ်ႈလႆႈသင် မေႃဝိၼ်ၼိူဝ်ဢႃႇၵၢတ်ႇ လမ်လိၼ်လႆႈလႄႈသင် ၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈပဵၼ်လွင်ႈတၢင်းၶိုၵ်ႉတွၼ်းဝႃႈ။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈယွင်ႈယေႃးၼင်ႇၵဝ်ႇ။ ၽြႃးပဵၼ်ၸဝ်ႈဝႆႉမိူၼ်ၼင်ႇ ဢဵတ်ႇသဵတ်ႇ ဢၼ်တူႇဢၼ်ၼဝ်ႈ ဢၼ်ဝူၺ်ႇဢၼ်ႁၢင်ႈဝႃႈ ၶႂ်ႈယူႇၸမ် ၶႂ်ႈယူႇႁိမ်းႁွမ်း ၶႂ်ႈဢုပ်ႇ ၶႂ်ႈလၢတ်ႈၸွမ်းဝႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းတေၵႂႃႇယုမ်ႇ ဢၼ်ထွတ်ႈဢၼ်မျၢတ်ႈဢႃႈ မၼ်းယုမ်ႇဢၼ်တႄႉၼၼ်ႉၼႃႇ။ မၼ်းတေၵႂႃႇဢၢမ်းဢၼ်ထွတ်ႈဢၼ်မျၢတ်ႈၼၼ်ႉၼႃႇ။ တူဝ်ၸဝ်ႈၵဝ်ႇပဵၼ်ႁိုဝ် တေလႆႈပူၼ်ႉၸိူင်ႉႁိုဝ် လွင်ႈတၢင်းတုၵ်ႉၶၼႆႉ ၸဝ်ႈၵဝ်ႇတေလႆႈႁဵတ်းၸိူင်ႉလႆႈပူၼ်ႉၼႆႉ ဢမ်ႇႁူႉၼႃႇ။ ယုမ်ႇဢၼ်မျၢတ်ႈပႅတ်ႈယဝ်ႉၼႃႇ။ ဢၼ်ၸႅတ်ႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်း သမ်ႉဢမ်ႇယုမ်ႇ သမ်ႉၵႂႃႇယုမ်ႇဢၼ်မျၢတ်ႈၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈ တိုၵ်ႉဝႃႈပဵၼ်ႁူမိူၵ်ႈၵေႃႈဝႃႈ၊ ၵူၼ်းႁေႃးယင်းတိုၵ်ႉဝႃႈမိူၵ်ႈၵေႃႈဝႃႈ။ ပေႃးထွမ်ႇဢဝ် ႁဵတ်းႁႂ်ႈႁဝ်းမေႃဢိမ်ႇပိူဝ်ႇၸၢၼ်ႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်ၼႆႉ ၸင်ႇတေႁွင်ႉပဵၼ်ႁူလီဝႃႈ။ ၵူၼ်းႁေႃးၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ပေႃးၵပ်းၵၢႆႇလူၺ်ႈၼင်ႇႁိုဝ်လႄႈ ပေႃးတေဢိမ်ႇပိူဝ်ႇၸၢၼ်ႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ယႃႇပေမုင်ႈမွင်းသူးတွင်း ၶႂ်ႈၵိူတ်ႇၶႂ်ႈထဝ်ႈထႅင်ႈယဝ်ႉ။ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ဢၼ်ႁဝ်းဢမ်ႇယၢမ်ႈပဵၼ်ၼႆႉ ဢမ်ႇမီးမႃးႁိုဝ်တီႈ၊ ပဵၼ်မႃးၵူႈၽၢႆႇၵူႈပၢႆး။ သၢင်ၵေႃႈယၢမ်ႈပဵၼ်မႃး၊ ၽီၵေႃႈယၢမ်ႈပဵၼ်မႃး၊ ဢၼ်လႂ်ႁဝ်းဢမ်ႇပဵၼ်ၼႆႉ ဢမ်ႇမီး။ ၽူႈယိင်းၽူႈၸၢႆးၵေႃႈယၢမ်ႈပဵၼ်မႃး၊ ၶုၼ်ၽီၼၢင်းၽီၵေႃႈယၢမ်ႈပဵၼ်မႃး၊ ၶုၼ်သၢင်ၵေႃႈယၢမ်ႈပဵၼ်မႃး။ ၸွင်ႇဝႃႈ ဢၼ်မဵဝ်းဢၼ်ႁဝ်းပဵၼ်ၼႆႉ ႁဝ်းဢမ်ႇထုၵ်ႇလီၵႂႃႇပဵၼ်ထႅင်ႈယဝ်ႉဝႃႈ။ မၼ်းပဵၼ်ယဝ်ႉ မၼ်းယဝ်ႉ။ ပေႃးဢသၢၵ်ႈသုတ်းၼႆ သမ်ႉၶိုၼ်းမႃးတႄႇပတိသၼ်ႇထေႇၶိုၼ်း၊ မႃးတႄႇငဝ်ႈၶိုၼ်း။ မၼ်းမၼ်ႈၵိုမ်းတႄႉ၊ မၼ်းမေႃလူႉမေႃလႅဝ် လေႃးၵ လေႃးၵီႇ ဢၼ်ဝႃႈၼၼ်ႉ။ ဢၼ်ႁဝ်းလူဝ်ႇလႆႈ ထုၵ်ႇလီၶတ်းၸႂ်လႆႈ ႁိမ်ဢဝ်ဝႆးဝႆးၼၼ်ႉ လေႃးၵုတ်ႉတရႃႇဝႃႈ။ လေႃးၵုတ်ႉတရႃႇၼႆႉ ပဵၼ်ၸိူင်ႉႁိုဝ်ၼႆ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ။ ဢၼ်ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ပဵၼ်သင်လႃႇ၊ ပဵၼ်ဢရိယႃႇ။ ႁဝ်းလူဝ်ႇလႆႈၽိုၵ်းပဵၼ်ဢရိယႃႇ။ ၵိူတ်ႇမႃးပဵၼ်ၵူၼ်းယဝ်ႉ ထူပ်းၺႃးသႃႇသၼႃႇယဝ်ႉ ပေႃးႁဝ်းဢမ်ႇႁူႉၸၵ်း သဵၼ်ႈတၢင်းတႃႇတေပဵၼ်ဢရိယႃႇၼႆႉ ပွင်ႇႁဝ်းသုမ်းဢႃႈ။ ႁဝ်းႁဵတ်းၵၢၼ်တြႃးမႃး ၸိူင်ႉႁိုဝ်ၵေႃႈယဝ်ႉ ပေႃးႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ် တြႃးၼႆႉသမ်ႉပဵၼ်သင် ဢၼ်ဢီႈသင်ပဵၼ်တြႃး ဢၼ်ႁဝ်းထွမ်ႇတြႃးၼႆႉ တြႃးၼႆႉ လွၼ်ႉၵႅၼ်ႇမၼ်းမီးသင် ဢၼ်ႁဝ်းလႆႈထွမ်ႇ ဢၼ်ႁဝ်းလႆႈႁဵတ်း ဢၼ်ႁဝ်းလႆႈႁူႉ ဢၼ်ႁဝ်းလႆႈတူၺ်းၼႆႉ ဢၼ်ႁူႁဝ်းလႆႈထွမ်ႇၼႆႉ ၸွင်ႇမၼ်းပဵၼ်တြႃးတႄႉ၊ ဢၼ်တႃႁဝ်းလႆႈႁၼ်ၼႆႉ ၸွင်ႇမၼ်းပဵၼ်တြႃးတႄႉ၊ ဢၼ်ႁဝ်းလႆႈဢုပ်ႇလႆႈထၢမ်လႆႈတွင်ႈၼၼ်ႉ ၸွင်ႇမၼ်းပဵၼ်တြႃးတႄႉ၊ ဢၼ်တူဝ်ႁဝ်းလႆႈထူပ်းၼႆႉ ၸွင်ႇမၼ်းပဵၼ်တြႃးတႄႉ၊ ဢၼ်ႁဝ်းလႆႈႁပ်ႉႁူႉၼၼ်ႉလူး ၸွင်ႇမၼ်းပဵၼ်တြႃးတႄႉ။ တြႃးၼႆႉသမ်ႉပဵၼ်ၸိူင်ႉႁိုဝ် ပေႃးပွင်ႇၵႂၢမ်းတႆးႁဝ်း။ ပိူၼ်ႈဝႃႈတြႃးၵေႃႈ လႃႈလီႈလၢတ်ႈၵႂႃႇတြႃး၊ ပိူၼ်ႈထွမ်ႇတြႃးၼႆႉၵေႃႈ လႃႈလီႈဝႃႈ မိူဝ်းထွမ်ႇတြႃး မိူဝ်းတူၺ်း ပပ်ႉတြႃး ၸိူင်ႉၼႆ။ ဢထိပ်ႉပႄႇၽွၼ်းလီတြႃးၼၼ်ႉ သမ်ႉပဵၼ်သင်၊ လွၼ်ႉၵႅၼ်ႇမၼ်းတႄႉတႄႉ ပဝ်ႉမၢႆမၼ်းတႄႉတႄႉ သမ်ႉပဵၼ်သင်။ ၵမ်ႈၼမ်တႄႉ ႁဝ်းတေဢမ်ႇပေႃးႁူႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈ တေလီယွင်ႈယေႃး ပဵၼ်ထမ်ႇမၵထိၵဝႃႈ။ ၶႂ်ႈဝိၼ်ၵေႃႈယဝ်ႉ ၶႂ်ႈလမ်လိၼ်လႆႈၵေႃႈယဝ်ႉ ၶႂ်ႈႁူႉၸႂ်ပိူၼ်ႈၵေႃႈယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ယွင်ႈယေႃးဝႃႈၼႃႇ။ ပိူၼ်ႈတေၵႂႃႇယုမ်ႇမဵဝ်းၼၼ်ႉပႅတ်ႈယဝ်ႉၼႃႇ။ လွင်ႈၸၢင်းသဵတ်ႈၸၢၼ်ႇတြႃးၼႆႉ ပိူၼ်ႈယုမ်ႇဢဝ်လူး။ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ ပိူၼ်ႈတေၵႂႃႇယုမ်ႇဢၼ်ဝိသဵတ်ႇ ပိူၼ်ႈတေၵႂႃႇယုမ်ႇဢၼ်မျၢတ်ႈယဝ်ႉၼႃႇ။ ဢၼ်ၸႅတ်ႈမၼ်းမီးယဝ်ႉ သမ်ႉယုမ်ႇဢဝ်ၼႃႇ။ ဢၼ်မေႃဝိၼ် မေႃႁူႉတူဝ်ႁူႉၸႂ်ပိူၼ်ႈၼႆႉ ႁဝ်းယၢမ်ႈပဵၼ်မႃးသဵင်ႈသဵင်ႈဢႃႈ။ ၽီၶဝ်သၢင်ၶဝ်ၸိူဝ်းၼႆႉ ႁူႉၵၼ် ဝူၼ်ႉၸိူင်ႉႁိုဝ်တေႃႇၵၼ် မၼ်းလူဝ်ႇလႆႈလၢတ်ႈၵႂၢမ်းမိူၼ်ႁဝ်းလၢတ်ႈၼႆႉ ဢဝ်ၸႂ်လၢတ်ႈၵၼ်ၼႆႉၼႃႇ။ ပေႃးၶႂ်ႈႁၢႆတူဝ်ၵမ်းၼႆႉၼႃႇ ၸူဝ်ႈလဵတ်ႉမိူဝ်းဢွၼ်ႇၵမ်းလဵဝ်ၵေႃႈ ၵႂႃႇထိုင်ၵမ်းလဵဝ်ၼႃႇ။ တၢင်းဝႆးမၼ်းၼႆႉ ႁဝ်းယၢမ်ႈပဵၼ်မႃးသဵင်ႈသဵင်ႈ မၼ်းလီဢၢမ်းတီႈလႂ်။ ဢၼ်မၼ်းလီဢၢမ်းၼႃႇၼၼ်ႉ သဵတ်ႈၸႃႇတြႃး ဢၼ်မၼ်းမီးတႄႉ မၼ်းယူႇၼႂ်းတူဝ်ၼႂ်းၸႂ်ၼႆႉ ၼႂ်းဢၼတ်ႉတ တီႈမၼ်းယူႇၼႂ်းတူဝ်ၼႂ်းၸႂ်ၼႆႉ လီဢၢမ်းလိူဝ်ပိူၼ်ႈ။ ၵွပ်ႈပိူဝ်ႈသင်ၼႆ မၼ်းၼူၵ်ႇမၼ်းၼႃလႃႇၼႆ ၵွပ်ႈပိူဝ်ႈဢတ်ႉတမၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတဝႃႈ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းပဵၼ် ဢတ်ႉတမၼ်းႁူမ်ႇတပ်ႉဝႆႉသဵင်ႈသဵင်ႈဝႃႈ။ မၼ်းဢမ်ႇႁၼ်ငၢႆႈငၢႆႈဝႃႈ ဢၼတ်ႉတၼၼ်ႉ မၼ်းဢမ်ႇၼပ်ႉတေလႆႈမႃးထွမ်ႇမႃးယိၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းလႆႈထွမ်ႇလႆႈယိၼ်းၼႆႉ ပွင်ႇဝႃႈႁဝ်းလႆႈထွမ်ႇတြႃးတႄႉဝႃႈ။ ပေႃးႁဝ်းလႆႈယိၼ်းဝႃႈဢၼတ်ႉတၼၼ်ႉ ပေႃးႁဝ်းသမ်ႉလႆႈၵျၢင်ႉတိုဝ်းၵမ်ဢၼတ်ႉတၼႆႉ ပွင်ႇဝႃႈႁဝ်းလႆႈၵျၢင်ႉတြႃးတႄႉဝႃႈၼၼ်။ ႁဝ်းလႆႈထွမ်ႇလႆႈသင် ႁဝ်းလႆႈၵျၢင်ႉတိုဝ်းၵမ်လႆႈသင် ႁဝ်းလႆႈလူၼႂ်းပပ်ႉၼႂ်းလိၵ်ႈလႆႈသင် ႁဝ်းလႆႈဝူၼ်ႉတူၺ်းတီႈၼႂ်းၸႂ်ၼၼ်ႉလႆႈသင်ၼႆႉ ပွင်ႇဝႃႈဢၼ်ၼၼ်ႉၼႃႇ ႁဝ်းထူပ်းတြႃးယဝ်ႉဝႃႈ။ ၵူၺ်းၵႃႈႁဝ်းတေႁတ်းဢမ်ႇႁတ်း တေပေႉၸႂ်ဢမ်ႇပေႉၸႂ် ဢၼ်ၼႆႉၵေႃႈပဵၼ်ထႅင်ႈလွင်ႈ။ ပေႃးပဵၼ်ၼၼ်မႃးၼႆႉ ပေႃးဢမ်ႇပဵၼ်ၼၼ်ၼႆႉ ၵူႈဢၼ်ႁဝ်းထွမ်ႇမႃး ၵူႈပွၵ်ႈၵူႈၶိင်ႇၵူႈၶၢဝ်းယၢမ်း မိူဝ်ႈပူၼ်ႉမႃးလၢႆသိပ်းလၢႆသၢဝ်းပီၼႆႉ ပေႃးႁဝ်းဢမ်ႇပႆႇလႆႈထွမ်ႇလႆႈယိၼ်းဢၼတ်ႉတၼႆၸိုင် ပွင်ႇဝႃႈႁဝ်းဢမ်ႇယၢမ်ႈထွမ်ႇယၢမ်ႈယိၼ်းမႃးသေပွၵ်ႈဝႃႈ။ ၵွပ်ႈပိူဝ်ႈတြႃးၼႆႉ မၼ်းပဵၼ်ဢၼတ်ႉတၼႃႇၼေႃႈ၊ ပဵၼ်ဢၼတ်ႉတဝႃႇတၼႃႇ။ တူဝ်ၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ၸဝ်ႈဢၼတ်ႉတ၊ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ဢၼတ်ႉတ။ ၸဝ်ႈဢရိယႃႇသင်ႇၶႃႇၶဝ်ၸဝ်ႈ ႁွတ်ႈထိုင်ဢရႁတ်ႉတၽူဝ်ႇၶဝ်ၸဝ်ႈၼႆႉၼႆၵေႃႈ ႁူႉႁၼ်ထိုင်သၽေႃးဢၼတ်ႉတ ၸင်ႇလႆႈႁွတ်ႈထိုင်။ ၵွပ်ႈပိူဝ်ႈပွင်ႇၸႅင်ႈလႅင်းၸႂ်ဝႃႈ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၼ်မၼ်းႁဝ်းဢမ်ႇႁဵတ်းႁႂ်ႈႁဝ်းၵႂႃႇလႆႈလူမ်လူမ်ငၢႆႈငၢႆႈ ဢၼ်တိုတ်ႉဢၼ်ၸၼ်ႁဝ်းယူႇၼၼ်ႉ ၵွပ်ႈပိူဝ်ႈဢတ်ႉတၼၼ်ႉၼႃႇ။ မတ်ႉပႃးၶႃ မတ်ႉပႃးမိုဝ်း မတ်ႉပႃးၶေႃး မတ်ႉၵႂႃႇၵူႈၽၢႆႇၵူႈပၢႆးဢႃႈ။ တီႈၼိုင်ႈၵေႃႈ ပေႃးဢမ်ႇၸၢင်ႈၼိုင်၊ တီႈၽိုၼ်ႉၵေႃႈ ပေႃးဢမ်ႇၸၢင်ႈၽိုၼ်ႉဢႃႈ။ တေႁဵတ်းသင်ၵေႃႈ မီးဢၼ်ႁႄႉဝႆႉ မီးဢၼ်ႁပ်ႉဝႆႉ တီႈတႄႉ ပေႃးတေႁဵတ်းၵၢၼ်တၢင်းလီၼႆႉ မၼ်းလီဢၢမ်းဢႃႈ။ မၢင်ပွၵ်ႈၼႆႉ တင်ႈၸႂ်တင်ႈၶေႃး တေမႃးၶဝ်ႈလီလီဢႃႈ တြႃးမုင်ႈမွင်း ပိူၼ်ႈတေပိုတ်ႇပၢင်တြႃးမိူဝ်ႈလႂ်ၵေႃႈ ဢမ်ႇႁူႉၼႆႉ ၶႂ်ႈၶဝ်ႈၼႃႇၼႆႉ ပေႃးထိုင်ဝၼ်းပိူၼ်ႈပိုတ်ႇမႃးတႄႉၼႆႉ ဢမ်ႇတၼ်းပႅတ်ႈလႄႈ တီႈၼႆႈၵေႃႈ ၸၢင်ႈမီး။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ပႅတ်ႈ။ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇဢႃႈ။ မၢင်ပွၵ်ႈ ဢမ်ႇထၢင်ႇ ဝႃႈတေလႆႈမႃးႁဵတ်းၼႆၵေႃႈ သမ်ႉလႆႈမႃးႁဵတ်းၼႆၵေႃႈ သမ်ႉၸၢင်ႈမီးၼင်ႇၵဝ်ႇ။ ၵူၺ်းၵႃႈ ဢၼ်လႂ်ၵေႃႈယဝ်ႉ ႁႂ်ႈႁဝ်းလႆႈပွင်ႇၸႅင်ႈလႅင်းၸႂ်၊ ပေႃးႁဝ်းတင်ႈၸႂ်ႁႃတႄႉတႄႉ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉတႄႉ ဢၼ်ဝႃႈၼၼ်ႉ ဢၼ်ႁဝ်းသူးတွင်းမုင်ႈမွင်း လႆႈပဵၼ်ၵူၼ်းလီၽီမျၢတ်ႈ လႆႈမၵ်ႉတြႃး ၽူဝ်ႇတြႃး လႆႈထူပ်းၺႃး ၼိပ်ႉပၢၼ်ႇတီႈၵတ်းယဵၼ်ၼႃႇ လႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၵတ်းယဵၼ် တီႈၵမ်းလိုၼ်းသုတ်းမႃးၼႆႉၼႆႉ ပွင်ႇဝႃႈမၼ်းမႃးၼႃႇ။ ႁဝ်းမႃးပိုတ်ႇပၢင်တြႃးၵၼ်ၼၼ်ႉ ပွင်ႇဝႃႈ ႁဝ်းမႃးပိုတ်ႇၽတူၼိပ်ႉပၢၼ်ႇ တႃႇႁဝ်းတေမႃးပိၵ်ႉဢပႄႇသီႇၽုမ်ႇၼႆႉ။ ပေႃးႁဝ်းလႆႈယိၼ်းသၢႆငၢႆ လႆႈယိၼ်းၶၢဝ်ႇၼႆၵေႃႈ ဢၼ်ၼၼ်ႉတႄႉ မႃးဢမ်ႇမႃး ႁဵတ်းဢမ်ႇႁဵတ်း မၼ်းမီးတီႈႁဝ်းဢၼ်ၼၼ်ႉ။ ဢမ်ႇၸႂ်ႈဝႃႈ ယူႇယူႇ မၼ်းတေတူၵ်းမႃးၼိူဝ်ၵၢင်ႁၢဝ်လႄႈ ႁဝ်းတေဢဝ်ပုင်းတုင်းဢဝ် မၼ်းဢမ်ႇလႆႈၼႃႇ။ ဢၼ်ႁဝ်းသူးတွင်းမုင်ႈမွင်းၼၼ်ႉ လႆႈဝႃႈမၼ်းတဵမ်ယဝ်ႉ ထူၼ်ႈယဝ်ႉ။ ဢၼ်ႁဝ်းလႆႈယိၼ်းၶၢဝ်ႇ လႆႈယိၼ်းသတၢင်း ဝႃႈ ပိူၼ်ႈတေမႃးပိုတ်ႇပၢင်တြႃးၵူၺ်းၵႃႈ မၼ်းလႆႈၼင်ႈယၢပ်ႇဢိတ်းၼိုင်ႈ ၼႆႉ လႆႈၼင်ႈ 2 ၸူဝ်ႈမူင်း 2 ၼႃႇရီႇ ဝၼ်းလႂ်သီႇပွၵ်ႈၵွၼ်ႇဝႃႈ။ ပေႃးပဵၼ်ၼၼ်ၼႆႉ ပေႃးတင်ႈၸႂ်တင်ႈၶေႃးမႃး ၶႂ်ႈၵူဝ်ၵမ်းၼႆႉ ဢလူဝ်ႇ 2 ၸူဝ်ႈမူင်းၼႆႉ ငၢႆႈငၢႆႈယဝ်ႉၼႆႉ ၶႂ်ႈၵူဝ်မႃးၼႃႇ။ သမ်ႉဝႃႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇၼႆႉ ဢၼ်ၼိပ်ႉပၢၼ်ႇၼႆႉ မၼ်းမႃးယဝ်ႉဢႃႈ။ ၵမ်းၼႆႉ ႁဝ်းသမ်ႉၵူဝ် ၵမ်းၼႆႉ။ ၵူၺ်းၵႃႈ တႃႇဢၼ်ယူႇၼႂ်းတွင်ႉ ဢၼ်ႁဝ်းဢုပ်ႇၵၼ်တင်းၶိုၼ်းၼႆႉ ႁဝ်းသမ်ႉဢမ်ႇၵူဝ်ၼင်ႇၵဝ်ႇ။ ဢၼ်ႁဝ်းယူႇၼႂ်းတွင်ႉ ၼႂ်းၶၢဝ်းတၢင်း 8 လိူၼ် 9 လိူၼ်ၼႆႉ သမ်ႉဢမ်ႇၵူဝ်။ ဢၼ်ႁဝ်းမႃးၼင်ႈတြႃး 1 ၸူဝ်ႈမူင်း 2 ၸူဝ်ႈမူင်းၵူၺ်း ႁဝ်းသမ်ႉဝႃႈၵူဝ်ၼႃႇ။ ပွင်ႇဝႃႈ ဢၼ်ၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်ၶွင်ႁဝ်း ၵူၺ်းၵႃႈ ပေႃးႁဝ်းဢမ်ႇႁဵတ်းၼႆၵေႃႈ မၼ်းၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ။ ဝႆႉၸႂ်ဝႃႈ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ပွင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမိူၼ်ၼင်ႇၼႃႇ ဢၼ်ႁဝ်းယွၼ်းသူးတွင်းဝႆႉၼႆႉ မၼ်းလႆႈဝႃႈ မၼ်းတဵမ်ထူၼ်ႈဢႃႈ။ ၵူၺ်းၵႃႈ ႁဝ်းတေယွၼ်းဢဝ်လႄႈ ဢမ်ႇႁဵတ်းၵေႃႈဢမ်ႇလႆႈ။ မၼ်းမႃးယဝ်ႉၵေႃႈ ၵႃႈႁဝ်းတေလႆႈႁဵတ်း သဵၼ်ႈတၢင်းၼိပ်ႉပၢၼ်ႇၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈၵျၢင်ႉတိုဝ်းၵမ်တြႃးၸိူင်ႉႁိုဝ် တေလႆႈမိူဝ်းၼႆႉ မၼ်းမီးလွင်ႈတၢင်းသင်တႄႉ တေလႆႈႁူႉၸၵ်းဢၼ်လႂ် တြႃးဢၼ်ဝႃႈၼၼ်ႉ တြႃးဢၼ်ဝႃႈၼၼ်ႉ သမ်ႉပဵၼ်သင် ထွမ်ႇတြႃးၼၼ်ႉ သမ်ႉပဵၼ်သင်၊ တူၺ်းတြႃးၼၼ်ႉ သမ်ႉပဵၼ်သင်၊ ႁၼ်တြႃးၼၼ်ႉ သမ်ႉပဵၼ်သင်၊ ႁဵတ်းတြႃးၼၼ်ႉ သမ်ႉပဵၼ်သင်။ ဢၼ်ၼႆႉ မၼ်းလူဝ်ႇမီးၶေႃႈထၢမ်။ ပွင်ႇဝႃႈ ႁႂ်ႈႁဝ်းႁႃသင်၊ ႁႃဢၼတ်ႉတ။ ႁၼ်သင်၊ ႁၼ်ဢၼတ်ႉတ။ ႁူႉသင်၊ ႁူႉၸၵ်းဢၼတ်ႉတ။ တတ်းသင်၊ တတ်းဢတ်ႉတ။ ထိုင်သင်၊ ထိုင်ၵႂႃႇတီႈပဵၼ်ဢမတ။ ၼႆႉ ပေႃးပွင်ႇၸႅင်ႈလႅင်းၸႂ်တြႃးၼႆႉ မၼ်းတေပဵၼ်ၸိူင်ႉၼႆ။ ဢဝ်ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတ။ ပေႃးဢမ်ႇပဵၼ်ၼၼ် လွင်ႈဢၼ်ႁႄႉႁပ်ႉတပ်ႉမၼ်းၼမ်ၼႃႇ။ ၵိလေႇသႃႇဝႃႈၼၼ်ႉ မၼ်းႁႄႉႁဝ်းဢမ်ႇၵႃး မၼ်းသမ်ႉႁၢမ်ႈႁဝ်းထႅင်ႈ။ ႁႄႉႁဝ်းၵူႈၸိူဝ်ႉၵူႈလွင်ႈဢႃႈ။ ၵႃႈၸူဝ်ႈႁဝ်းတေပူၼ်ႉႁေႃပူၼ်ႉႁိူၼ်းႁဝ်းၼၼ်ႉ ၵႃႈၸူဝ်ႈႁဝ်းတေတႅပ်းတတ်းလႄႈ လႄႈ ၽႃႈဝၢင်းႁိူၼ်းႁဝ်းလႆႈၼၼ်ႉ မၼ်းမီးလၢႆၸိူဝ်ႉလၢႆလွင်ႈ လၢႆၽၢႆႇလၢႆပၢႆး။ မၢင်ပွၵ်ႈႁဝ်းၵႂႃႇၸူၼ်းပိူၼ်ႈ ဢၼ်ပိူၼ်ႈႁႄႉႁပ်ႉတပ်ႉႁဝ်းၵေႃႈတိုၼ်းမီး၊ ဢၼ်ပိူၼ်ႈတေႁူမ်ၸူမ်းၸွမ်းႁဝ်း ဢမ်ႇပေႃးၶႂ်ႈမီး။ ႁဵတ်းတီႈလႂ်ၵေႃႈလႆႈ ၸိူင်ႉၼၼ်ၸိူင်ႉၼႆ ပိူၼ်ႈၵေႃႈဝႃႈမႃး လၢႆၽၢႆႇလၢႆပၢႆးၼၼ်ႉၼႃႇ၊ လၢႆၸိူဝ်ႉလၢႆလွင်ႈၼၼ်ႉၼႃႇ။ ၵႃႈၸူဝ်ႈႁဝ်းတေမႃးႁွတ်ႈၸွတ်ႇထိုင် တီႈၼႂ်းပၢင်တြႃးၼႆႉၵေႃႈ မၼ်းဢမ်ႇငၢႆႈငၢႆႈၼင်ႇၵဝ်ႇ၊ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ ပေႃးပဵၼ်မဵဝ်း ၽၵ်းတူၵေႃႈ ပိူၼ်ႈပေႃးၶႂ်ႈပိၵ်ႉဝႆႉၵူႈႁူးၼႃႇ။ လၼ်ႇၵႂႃႇႁူးလႂ်ၵေႃႈ ဢၼ်ဝႃႈပိူၼ်ႈတေပၼ်ႁႅင်းမၼ်း ဢမ်ႇပေႃးမီးဢႃႈ။ ပိူၼ်ႈၶႂ်ႈႁပ်ႉဢဝ်တိၵ်းတိၵ်းၵၼ်ၼႃႇ၊ ပိူၼ်ႈၶႂ်ႈႁပ်ႉဝႆႉလႄႈ ယႃႇပေမိူဝ်းဢဝ် ယူႇတီႈၼႆႈဢဝ် ႁဵတ်းတီႈၼႆႈဢဝ်။ တီႈလႂ်ၵေႃႈ မိူၼ်ၵၼ်ၵူၺ်းၼင်ႇၵဝ်ႇ။ ဢၼ်ၼႆႉ ပွင်ႇဝႃႈ ပိူၼ်ႈႁႄႉႁပ်ႉတပ်ႉဝႆႉဝႃႈ။ ၵိလေႇသႃႇၼႆႉ မၼ်းပဵၼ်ၸိူင်ႉၼၼ်၊ မိူၼ်ၼင်ႇႁပ်ႉႁဝ်းဝႆႉ ႁႄႉႁဝ်းဝႆႉ ႁၢမ်ႈႁဝ်းဝႆႉ ထိုင်တီႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ မၢင်ပွၵ်ႈၵေႃႈ ဝၢၼ်ႈမိူင်း၊ မၢင်ပွၵ်ႈၵေႃႈ တီႈယူႇတၼ်းသဝ်း၊ ၵႂႃႇယူႇၼႂ်းၵၢင်ၼႂ်းၵႄႈ ၵႂႃႇယူႇၼႂ်းၸိူင်ႉၼၼ်ၸိူင်ႉၼႆ ဝၢၼ်ႈမိူင်းပိူၼ်ႈ ပေႃးသုၵ်ႉသၵ်ႉ ပေႃးတၢၼ်ႇၼႆႉ ၵမ်းပဵၼ်တႂ်ႈပဵၼ်ၼိူဝ် ပိူၼ်ႈမဵဝ်းၵူၼ်းယွင်ႇလႄႈ ၼႆႉ ပိူၼ်ႈႁဵတ်းၵၢၼ်တြႃးတီႈလႂ်ၵေႃႈ ႁၢမ်ႈမိူဝ်းမူတ်းၼႆႉ။ ဝၢၼ်ႈမိူင်းပိူၼ်ႈသုၵ်ႉသၵ်ႉ ပေႃးတၢၼ်ႇၼႆႉၼႆႉ ႁဵတ်းတီႈမိူဝ်းႁဵတ်းသင် ၵႂႃႇတုၵ်ႉၶလႄႈ ၵမ်းၵိုင်ႉၵၢင်ႉပဵၼ်မႃး တေပဵၼ်ႁိုဝ်လႃႇၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈယိၼ်းမႃးပၢႆးၼမ်။ ပေႃးဝႃႈမိူၼ်ဝႃႈ တၢင်းပေႃးလွၵ်ႇၶူင်းၼၼ်ႉၼႃႇ ပိူၼ်ႈႁၢမ်ႈတူၺ်း ထီႇဝီႇ တူၺ်းၽူင်း တူၺ်းသင်ၼမ်ၼေႃႈ။ ပိူၼ်ႈဝႃႈ ၼႂ်းမိူင်းပွတ်းၸၢၼ်းတွင်ႇၵျီးၼႆႉ မၼ်းသုၵ်ႉသၵ်ႉၼႃႇ ပဵၼ်သိုၵ်းပဵၼ်သိူဝ်ၵၼ် ဝၢင်းၵၼ် ႁႅမ်ၵၼ် တေၵႂႃႇႁဵတ်းသင် ၵၢၼ်တြႃးၼၼ်ႉ ႁဵတ်းတႄႉႁဵတ်းၵၢၼ်လီ ၵမ်းပေႃးၵႂႃႇတၢႆ တေႁဵတ်းႁိုဝ်လႃႇ ပိူၼ်ႈၵေႃႈဝႃႈၵၼ်ၸိူင်ႉၼၼ်ဝႃႈ။ လႄႈမၢင်ၵေႃႉ ပိူၼ်ႈသမ်ႉဢမ်ႇပွင်ႇ ႁဝ်းမႃးပိုတ်ႇပၢင်တြႃးၼႃႇ ပိူၼ်ႈသမ်ႉဝႃႈပဵၼ်မိူင်းမၢၼ်ႈဝႃႈၼႆ တီႈတွင်ႇၵျီးၼႆႉၵေႃႈ မိူင်းမၢၼ်ႈ မိူဝ်ႈလဵဝ် ၽႅၼ်ႇလိၼ်သၼ်ႇ ၵူၼ်းလူႉၵူၼ်းတၢႆ တင်းယႂ်ႇတင်းၼမ်ၼႆႉ ၼႆႉတေမိူဝ်းယၢင်ႇ ၵမ်းႁဝ်းၵႂႃႇတၢႆၸွမ်းပိူၼ်ႈၵူၺ်း ၼႆႉ ပိူၼ်ႈသမ်ႉလွမ်မႆႈၸႂ်ဝႃႈ တီႈတႄႉမၼ်းပဵၼ်သင်ၼႃႇ ပေႃးမၼ်းပဵၼ်ၵေႃႈ မၼ်းၸၢင်ႈပိုတ်ႇၼင်ႇၵဝ်ႇ ၵွပ်ႈပိူဝ်ႈမၼ်းပဵၼ်ၼႆႉ မၼ်းၸင်ႇလႆႈပိုတ်ႇလႆႈ။ မိူဝ်ႈပွၵ်ႈ မိူဝ်ႈပူၼ်ႉမႃးၼႆႉ ယိုၵ်ႉယိုၵ်ႉယိုၵ်ႉဝႆႉၼႃႇ တေႁဵတ်းတႄႉတႄႉၵေႃႈ ဝၢၼ်ႈမိူင်းမၼ်းဢမ်ႇပေႃးၶႅမ်ႉ လွင်ႈယေႃးၵႃႇ တၢင်းၸဵပ်းတၢင်းမႆႈယဝ်ႉ။ လိူဝ်သေၼၼ်ႉမႃးၼႆႉၵေႃႈ လွင်ႈပၢႆး ဝၢၼ်ႈမိူင်းၵေႃႈ မၼ်းဢမ်ႇပေႃးၵတ်းယဵၼ်ၼႃႇ။ မဵဝ်းၵၢၼ်ႁဝ်းႁဵတ်းၵၢၼ်သႃႇသၼႃႇၼႆႉ မၼ်းဢမ်ႇၸႂ်ႈပဵၼ်လူႇမူးယေးၼႃႇၼေႃႈ၊ မၼ်းၵေႃႈသမ်ႉဢမ်ႇၸႂ်ႈပဵၼ်ၼႆႇငၢၼ်းယေး၊ မၼ်းၵေႃႈသမ်ႉဢမ်ႇၸႂ်ႈပဵၼ်သီးပွႆးယေး၊ မၼ်းဢမ်ႇၸႂ်ႈဝႃႈ ပၢႆးမၢၵ်ႈမီးလီပဵၼ်လႆႈႁဵတ်း ဢမ်ႇၸႂ်ႈ။ ၶႂ်ႈမၢၵ်ႈမီးလီပဵၼ် ၶႂ်ႈလႆႈငိုၼ်းလႆႈၶမ်းလႆႈႁဵတ်းၵေႃႈဢမ်ႇၸႂ်ႈ။ ၶႂ်ႈၸူႉတုမ်ႁႂ်ႈၵူၼ်းၼမ်လႆႈႁဵတ်းၵေႃႈဢမ်ႇၸႂ်ႈ။ ၶႂ်ႈလုၵ်ႉၽိုၼ်ႉလႄႈ ႁဵတ်းၵေႃႈဢမ်ႇၸႂ်ႈ။ ပုၼ်ႈတႃႇသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်း တေႁိူဝ်ႈႁိူင်းၵႂႃႇ ပၼ်ၼၼ်ႉၵူၺ်း။ ပုၼ်ႈတႃႇသႃႇသၼႃႇၼႆႉ ပေႃးထဝ်ႈဝႃႈ သႃႇသၼႃႇယေး ပုၼ်ႈတႃႇၼိူဝ်လႄႈ သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်း မၼ်းတေႁိူင်းပိူင်းသႂ်ၵႂႃႇ ၵွပ်ႈပိူဝ်ႈ လွင်ႈတၢင်းဢၼ်ႁဝ်းတေၵိူတ်ႇတေတၢႆၼႆႉ ႁဝ်းဢမ်ႇႁူႉလႆႈ။ ပေႃးႁဝ်းဢမ်ႇၼႅတ်ႈႁိမ်ၼႅတ်ႈႁဵတ်းဝႆးဝႆးၼႆ မိူဝ်ႈၽုၵ်ႈမႃး ႁဝ်းတေတၢႆ ႁဝ်းၵေႃႈဢမ်ႇႁူႉ။ လိူၼ်ၼႃႈမႃး ႁဝ်းတေတၢႆ ႁဝ်းဢမ်ႇႁူႉ။ ပီၼႃႈမႃး ႁဝ်းသမ်ႉတေတၢႆ ႁဝ်းၵေႃႈဢမ်ႇႁူႉ။ မိူဝ်ႈပူၼ်ႉမႃးၼၼ်ႉၼႃႇ မိူဝ်ႈႁူဝ်လူင်တႅင်ႇငဝ်ႈမၼ်းၼႃႇ ႁဝ်းယၢမ်ႈမႃးႁၼ် ယၢမ်ႈမႃးႁူႉၸၵ်းၵၼ်ၼၼ်ႉ ဢၼ်တၢႆၵေႃႈ ၵႂႃႇၵေႃႈ မီးတင်းၼမ်ဢေႃႈလူး။ ဢၼ်တၢႆၵေႃႈ ဢၼ်ႁူၼူၵ်ႇၵႂႃႇၵေႃႈ မီးတင်းၼမ်ဢႃႈ။ ဢၼ်ၵႂႃႇလႆႈပႆလႆႈၵေႃႈ မီးတင်းၼမ်ဢေႃႈၼႃႇ။ ၸင်ႇဝႃႈ ဢၶိင်ႇၶၢဝ်းယၢမ်းၼႆႉ မၼ်းပႂ်ႉႁဝ်းယဝ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈ ႁိမ်ႁဵတ်း ႁိမ်ၵျၢင်ႉ ႁိမ်တိုဝ်း ႁိမ်ၵမ်ဢဝ်။ ၵွပ်ႈပိူဝ်ႈ ၵေႃႉလႂ်ၵေႃႉၼၼ်ႉ ဢၼ်မီးဝႃႇသၼႃႇ ႁဵတ်းၵၢၼ်တြႃးၼႆႉၵေႃႈ ၵွပ်ႈပိူဝ်ႈမုင်ႈမွင်းထိုင်မႃး ဝၼ်းမိူဝ်ႈၼႆႉ မိူဝ်ႈလႂ်ပိူၼ်ႈတေမီးပၢင်တြႃး မိူဝ်ႈလႂ်တေမီးပိုတ်ႇပၢင်တြႃး မိူဝ်ႈလႂ်တေႁဵတ်းပၢင်တြႃးၼႆႉ ဢၼ်ၵေႃႉမုင်ႈမွင်းၶႂ်ႈႁဵတ်းၵေႃႈ မီးတင်းၼမ်။ ၵူၺ်းၵႃႈ ၶႂ်ႈႁဵတ်း ၶႂ်ႈၵျၢင်ႉ ၶႂ်ႈတိုဝ်း ၶႂ်ႈၵမ် ဢဝ်ၸိူင်ႉႁိုဝ်ၼႆသေတႃႉၼႆၵေႃႈ ပေႃးမၼ်းၽွမ်ႉၵၼ်ၼႆ မၼ်းမီးလွင်ႈတၢင်း ႁူမ်ႇလူမ်ႈၵၼ်ၸိူဝ်းၼႆႉ လွင်ႈတၢင်းၵူႈၸိူဝ်ႉၵူႈလွင်ႈ တႃႇမၼ်းတေမီးပၢင်တြႃးမႃးၼိုင်ႈပွၵ်ႈၼၼ်ႉၼႆၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈၼင်ႇၵဝ်ႇ။ မၼ်းၵေႃႈပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈ ပေႃးမၼ်းမီးမႃးယဝ်ႉၼႆၵေႃႈ ႁဝ်းၵေႃႈဝႆႉသႂ်ႇဝႆႉၶေႃးလီလီငၢမ်းငၢမ်း ႁဵတ်းၵၢၼ် ႁဵတ်းၸွမ်းပၵ်းပိူင် ႁတ်းႁတ်းႁၢၼ်ႁၢၼ် ယႃႇပေၵူဝ်။ မၼ်းဢမ်ႇၸႂ်ႈဝႃႈတေမီးသေႇသေႇ။ ၶၢဝ်းယၢမ်းႁဝ်းၵေႃႈ ၸမ်မႃးလွႆးလွႆးယဝ်ႉဢႃႈ။ မႃးထိုင်ဝၼ်းမိူဝ်ႈၼႆႉၵေႃႈ ပေႃးပဵၼ်ဝၼ်းထီႉ 5 ထႅင်ႈ 5 ဝၼ်း 6 ဝၼ်းၵေႃႈ ပေႃးယဝ်ႉလူး ဝႆးပေႃးတၢၼ်ႇၼႆႉ။ ၶၢဝ်းယၢမ်းၼႆႉ မၼ်းပႂ်ႉႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းၵေႃႈၶတ်းၸႂ်ႁဵတ်းႁႂ်ႈႁၼ် ႁႂ်ႈႁၼ် တြႃးပဵၼ်သင် ဢၼ်လႂ်ပဵၼ်တြႃးၼႆႉၵေႃႈ ႁႂ်ႈႁဝ်းပေႃးပွင်ႇၵမ်းလဵဝ်။ ပေႃးႁဝ်းဢမ်ႇပွင်ႇၼႆႉ ပေႃးပိူၼ်ႈထၢမ်ႁဝ်းမႃးၼႆႉ ပိူၼ်ႈတေထၢင်ႇလဵၵ်ႉႁဝ်း။ တြႃးၼႆႉပဵၼ်သင်ၼႆႉ တီႈတႄႉမၼ်းၵေႃႈဢမ်ႇဝႃႈ ဢမ်ႇၸႂ်ႈလူဝ်ႇဝႃႈၼမ်ၼင်ႇၵဝ်ႇ။ တြႃးၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ မၼ်းပဵၼ်ဢၼတ်ႉတဝႃႈ။ ဢၼ်ႁဝ်းဢမ်ႇပူၼ်ႉၼႆႉၵေႃႈ ပိူဝ်ႈဢတ်ႉတဝႃႈ။ ဢတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶဝႃႈ။ ဢၼတ်ႉတသမ်ႉ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶဝႃႈ။ လူဝ်ႇလႆႈပွင်ႇၸႅင်ႈလႅင်းၸႂ် သွင်တူဝ်ၼႆႉၵူၺ်းၼႆႉ။ ပေႃးႁဝ်းဢမ်ႇႁူႉသင် ပေႃးဢမ်ႇမေႃတွပ်ႇၵႄႈပိူၼ်ႈၵေႃႈ ႁူႉၶႃႈၼၼ်ႉၵေႃႈလႆႈဢႃႈ။ ၼင်ႇႁိုဝ်လႄႈ မၼ်းတေပွႆႇၽႃႈဝၢင်းလႆႈလူး သမ်ႉတေႁဵတ်းႁိုဝ်။ ပေႃးႁဝ်းၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆၼႆႉ တူဝ်သမုတယသဵတ်ႈၸႃႇၼၼ်ႉ ဢၵျွင်းတုၵ်ႉၶ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ဝႃႈ။ ဢၼ်ၼၼ်ႉပဵၼ်ဢၵျွင်းတုၵ်ႉၶဝႃႈ။ ဢၼ်မၼ်းၸဵပ်း မၼ်းၵႅၼ်ႇ မၼ်းသႅပ်ႇ မၼ်းမႆႈၼႆႉ ပဵၼ်ဢၵျူဝ်းတုၵ်ႉၶဝႃႈ။ ပိူၼ်ႈႁွင်ႉဝႃႈ တူဝ်သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ၵူၺ်းၵႃႈ လၢႆးၵၢၼ်ႁဵတ်းၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ ယၢင်ႈၸွမ်းသဵၼ်ႈတၢင်းမၵ်ႉဝႃႈ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဝႃႈမၼ်းပဵၼ်ဢၼတ်ႉတ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတဝႃႈ။ ပေႃးမႃးတီႈၶႃၵေႃႈ ဢမ်ႇမီးၶႃဝႃႈ ဢၼတ်ႉတဝႃႈ။ မႃးတီႈဢႅဝ်ၵေႃႈ ဢမ်ႇမီးဢႅဝ် ဢၼတ်ႉတဝႃႈ။ မႃးတီႈၵူၼ်ႈ ဢမ်ႇမီးၵူၼ်ႈ ဢၼတ်ႉတ။ မႃးတီႈတွင်ႉ ဢမ်ႇမီးတွင်ႉ ဢၼတ်ႉတ။ မႃးတီႈၸႂ်ၵေႃႈ ဢမ်ႇမီးၸႂ် ဢၼတ်ႉတ။ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈဝႃႈ ဢၼတ်ႉတ။ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်ဝႃႈ ဢၼတ်ႉတ။ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်းဝႃႈ ဢၼတ်ႉတ။ ဝူၼ်ႉလွင်ႈၵဝ်ၵေႃႈ သမ်ႉဢမ်ႇမီးၵဝ်ဝႃႈ ဢၼတ်ႉတ။ ဢၼ်ၼႆႉဝႃႈပဵၼ်သဵၼ်ႈတၢင်း ဢၼ်ၼႆႉဝႃႈပဵၼ်တြႃး။ ဢၼ်ၼႆႉၵေႃႈ ပေႃးပိူၼ်ႈထၢမ်မႃးၼႆၵေႃႈ ႁဝ်းၵေႃႈၸင်ႇတွပ်ႇၵႄႈလိတ်ႈပိူၼ်ႈၼၼ်ႉၼႃႇ။ ပေႃးၵူၼ်းမီးပိင်ႇၺႃႇၼႆ မၼ်းတိုၼ်းႁူႉ။ ပေႃးၵူၼ်းဢမ်ႇမီးပိင်ႇၺႃႇၵေႃႈ ထဵင်ဢိူဝ်ႈ ထဵင်ၸိူဝ်းလႃႇ ဢလူဝ်း တြႃးသုၼ်ၼႆႉ တြႃးႁူဝ်ပုတ်းဢႃႈ။ တြႃးသုၼ်ၼႆႉ မၼ်းဢမ်ႇမိူၼ်ပိူၼ်ႈ။ သမ်ႉဝႃႈ ဢမ်ႇမီးႁူဝ်ၵေႃႈ ႁူဝ်ပုတ်းၵူၺ်းဢိူဝ်ႈ၊ ဢမ်ႇမီးၶႃ ၶႃပုတ်းၵူၺ်းဢိူဝ်ႈ၊ ဢမ်ႇမီးဢႅဝ် ဢႅဝ်ပုတ်းၵူၺ်းဢိူဝ်ႈ၊ ဢမ်ႇမီးၸႂ်ၼႆၼႃႇ ၵူၼ်းမဵဝ်းမၼ်းၵေႃႈ ဢမ်ႇၸႂ်ႈ လူဝ်ႇမီးၸႂ်လူးၼႆ။ ပေႃးဢမ်ႇမီးပျေႃႇမီးမူၼ်ႈၼႆ တေမိူဝ်းႁဵတ်းသင်ဢႃႈ မိူင်းၼိပ်ႉပၢၼ်ႇၼႆၼႆႉ ဢၼ်ပိူၼ်ႈတေၶတ်းၵေႃႈ တေၶတ်းဢၼ်ၼင်ႇၵဝ်ႇ။ ပေႃးၵူၼ်းဢမ်ႇႁူႉၵေႃႈ သမ်ႉၸၢင်ႈမေႃမီးၼင်ႇၵဝ်ႇ၊ ၵူၼ်းၵေႃႈမီးလၢႆသၢမ်သႅၼ်ပိူင်လူး။ ၵူၺ်းၵႃႈ ပေႃးဢဝ်ၺၢၼ်ႇပိင်ႇၺႃႇတၢင်း မေႃလႄႈ ဝူၼ်ႉတူၺ်းလီလီ ဢၼ်ဝႃႈၼၼ်ႉ ပေႃးတေဢဝ်ၼႂ်းတႃၼိူဝ်ႉတူၺ်းၵေႃႈ မိူၼ်ၵၼ်၊ ဢဝ်တႃၼႂ်းတူၺ်းၵေႃႈ မိူၼ်ၵၼ်။ ပေႃးတေဢဝ်တႃၼိူဝ်ႉတူၺ်းၼႆၼႆႉ တင်ႈတႄႇႁဝ်းမႃးတႄႇပတိသၼ်ႇထေႇၼႆႉ ဢမ်ႇပႆႇမီးတိူဝ်ႉ ႁူဝ်ၵေႃႈ ၶႃၵေႃႈ ဢမ်ႇပႆႇမီးတိူဝ်ႉ မိုဝ်းၵေႃႈ ဢမ်ႇပႆႇမီးတိူဝ်ႉ။ ပိူၼ်ႈႁွင်ႉဝႃႈ မိူၼ်လုၵ်ႈၵူပ်းလုၵ်ႈၶဵတ်ႇၼၼ်ႉဝႃႈ မိူဝ်ႈမႃးတႄႇၼၼ်ႉ ဢမ်ႇပႆႇမီးၶႃမီးမိုဝ်းတိူဝ်ႉဝႃႈ။ ၵွႆးၵွႆးယႂ်ႇမႃး 2 လိူၼ် 3 လိူၼ်မႃးၼႆႉ ၸင်ႇလႆႈၽုတ်းဢွၵ်ႇမႃးဝႃႈ ႁူဝ်မၼ်း မိုဝ်းမၼ်း ၶႃမၼ်းၼၼ်ႉ ယင်းဢမ်ႇပႆႇႁူႉလီတိူဝ်ႉဝႃႈ ပဵၼ်ၽူႈယိင်းဢႃႈ ၽူႈၸၢႆး။ ပေႃးယႂ်ႇမႃး 4 လိူၼ် 5 လိူၼ်ၼႆႉ ၵွႆးႁူႉဝႃႈ ပဵၼ်ၽူႈယိင်းၽူႈၸၢႆး။ ၵေႃႈၼႆ ပေႃးဢွၵ်ႇမႃးၼႆႉ ႁူတေလီ တႃတေလီၵေႃႈ ဢမ်ႇပႆႇၸၢင်ႈဝႃႈတိူဝ်ႉဝႃႈ။ တေႁဵတ်းႁိုဝ်လႃႇ။ ပေႃးၵိူတ်ႇဢွၵ်ႇမႃး သမ်ႉဢမ်ႇမီးတႃၵေႃႈ မၼ်းၵေႃႈၸၢင်ႈပဵၼ်ၼႃႇၼေႃႈ၊ ဢမ်ႇပႆလႆႈ ၸိူင်ႉၼႆၵေႃႈၸၢင်ႈပဵၼ်၊ ၵူၺ်းၵႃႈမၼ်းၵႄႇ။ ဢၼ်မၼ်းပတိသၼ်ႇထေႇပႃးမႃးၼႆႉၵေႃႈ ပိူဝ်ႈဢၵျွင်းဝၼ်းလင်လႆႈႁဵတ်းဝႆႉၼင်ႇၵဝ်ႇ။ ၵေႃႈၼႆ ထိုင်တီႈတၢႆမႃးၼႆႉၵေႃႈ မၼ်းဢမ်ႇမီးလူး၊ ပိူၼ်ႈၽဝ်ပႅတ်ႈမူတ်းဢႃႈ။ ႁူဝ်ၼႆႉၵေႃႈ ပေႃးၽဝ်ၵႂႃႇ ပေႃးတူၺ်းႁူဝ်ၼႆႉ ပေႃးဢဝ်ၼင်ဢွၵ်ႇ ႁူဝ်မၼ်းဢမ်ႇမီးယဝ်ႉဢႃႈ။ ဢၼ်မၼ်းမီးၼိူဝ်ႉ မီးလုၵ်ႇ မီးဢဵၼ်၊ ပေႃးဢဵၼ်ဢမ်ႇမီး ဢဵၼ်ၶၢတ်ႇ၊ ပေႃးၽဝ်ၵႂႃႇၵေႃႈ ပဵၼ်ထဝ်ႈမူတ်းယဝ်ႉၼႃႇ။ မၼ်းမီးတီႈလႂ်ႁူဝ်၊ ၶႃမီးတီႈလႂ်၊ မိုဝ်းမီးတီႈလႂ်။ ပေႃးတေဢဝ်ၼႂ်းတႃၼိူဝ်ႉတူၺ်းၵႂႃႇ၊ ပေႃးတေဢဝ်တႃၺၢၼ်ႇပိင်ႇၺႃႇတူၺ်းၼႆ ပေႃးဝႃႈမၼ်းပဵၼ်ၶႃၵဝ်တႄႉၼႆ သင်ႇမၼ်းလႆႈ၊ ပေႃးမၼ်းပဵၼ်တူဝ်ၵဝ်တႄႉ လူဝ်ႇသင်ႇမၼ်းလႆႈ။ ယႃႇပေမၼ်းထဝ်ႈ၊ ယႃႇပေမၼ်းႁဵဝ်ႇ၊ ယႃႇပေမၼ်းမူဝ်း တႃၼၼ်ႉ၊ ႁူၼၼ်ႉ ယႃႇပေႁႂ်ႈမၼ်းၼူၵ်ႇ၊ ၶဵဝ်ႈၼႆႉ ယႃႇပေမၼ်းဝၢင်ႈ၊ ၼိူဝ်ႉၼင် ယႃႇပေႁႂ်ႈမၼ်းႁဵဝ်ႇ၊ ယႃႇပေမၼ်းမီးၶီႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မၼ်းဝႃႈလႆႈလူးၼႆ ပေႃးတေဢဝ်ၼႂ်းၼႃႇမထမ်းဝႃႈ ႁဝ်းလူဝ်ႇသင်ႇမၼ်းလႆႈ ၵူႈၸိူဝ်ႉၵူႈလွင်ႈဢႃႈ တူဝ်ႁဝ်းဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသွၼ်တူဝ်သွၼ်ၸႂ် ဢၼ်ႁဝ်းၵေႃႈသွၼ်ၶဝ်ဢမ်ႇလႆႈၼင်ႇၵဝ်ႇ။ ပေႃးဝႃႈမဵဝ်းမၼ်းၶႂ်ႈဝႃႈၶတ်းၵေႃႈ မၼ်းတိုၼ်းဝႃႈၶတ်းတိၵ်းတိၵ်းဢႃႈလူး။ ၵႂႃႇထဵင်မၼ်းၵေႃႈ ဢမ်ႇထုရႁင်ၼႃႇ။ ပိူၼ်ႈႁွင်ႉဝႃႈ ပေႃးၵူႈၼႆႉ လူဝ်ႇၵူႈၵူၼ်းမီးဝႃႈ၊ ပေႃးႁဝ်းတေၵႂႃႇယိမ်ၵႂႃႇၵူႈၵၼ်ၼၼ်ႉ ပေႃးၵႂႃႇၵူႈၵူၼ်းၽၢၼ် တီႈမၼ်းဢမ်ႇမီးၼႃႇ မၼ်းတေဢဝ်သင်ပၼ်ႁဝ်း။ ပေႃးၽိတ်းၼႆႉ လူဝ်ႇၽိတ်းၵူၼ်းႁူႉဢႃႈ၊ ၵႂႃႇၽိတ်းၵူၼ်းမဵဝ်းဢမ်ႇႁူႉၵေႃႈ ဢမ်ႇထုရႁင်ၼႃႇ။ ႁဵတ်းၵႂႃႇႁဵတ်းမႃးသမ်ႉ ႁဝ်းမိူၼ်ၼင်ႇ ဢဝ်မၢၵ်ႇႁိၼ်ဝိုတ်ႉသႂ်ႇၶီႈၵႂၢႆးၼၼ်ႉၼႃႇ သမ်ႉတူၵ်းသႂ်ႇၼႃႈႁဝ်းၶိုၼ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးၶိုၼ်ႈတွင်ႉၾႃႉ သမ်ႉတူၵ်းသႂ်ႇၼႃႈႁဝ်းၶိုၼ်းၼႃႇ။ ပေႃးပိူၼ်ႈထၢမ်တႄႉၵေႃႈ ဝႃႈလႆႈယူႇ၊ ယူႇယူႇလႄႈ ပိူၼ်ႈထၢမ်ၼႆ ႁဝ်းၵႂႃႇလၢတ်ႈၼႆ ပိူၼ်ႈပူၼ်ႉတီႈပူၼ်ႉတၢင်း ၶႂ်ႈပိူၼ်ႈႁူႉပူၼ်ႉတီႈပူၼ်ႉတၢင်းၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ မၼ်းတေမိူၼ်ၼင်ႇ မၼ်းပဵၼ်ၶမ်းၸႅတ်ႈ သမ်ႉၵႂႃႇဢဝ်လႅၵ်ႈဢၼ်ဝူၺ်ႇဢၼ်ႁၢင်ႈပႅတ်ႈဢဝ်ဢၼ်ၼၼ်ႉ။ တြႃးၽြႃးပဵၼ်ၸဝ်ႈၼႆႉ မၼ်းမီးတီႈမီးတၢင်းမၼ်းဝႃႈ ဢမ်ႇၸႂ်ႈဝႃႈ ၶႂ်ႈဝႃႈၵႂႃႇၸိူင်ႉၵေႃႈဝႃႈ ၶႂ်ႈဝႃႈၵႂႃႇၵူႈတီႈၵူႈတၢင်း ဢမ်ႇလႆႈဝႃႈ။ ပေႃးဢမ်ႇၸႂ်ႈၶၢဝ်းယၢမ်းထုၵ်ႇလီလၢတ်ႈ ဢမ်ႇလီလၢတ်ႈဝႃႈ။ ပေႃးပဵၼ်မဵဝ်းဢၼ်ပိူၼ်ႈယုမ်ႇယမ်ၵေႃႈ ဢမ်ႇလီလၢတ်ႈၼင်ႇၵဝ်ႇဝႃႈ။ ဝိၼ်ႇလင်ႁေႃးပၼ်ၵေႃႈ ဢမ်ႇလႆႈၼင်ႇၵဝ်ႇဝႃႈၼႆ။ ယူႇလၢႆပိူၼ်ႈႁေႃးတြႃးၼႆႉ ပိူၼ်ႈတေလႆႈၼင်ႈၼႆလႄႈ မိူၼ်ႁဝ်းႁဵတ်းမိူဝ်ႈလဵဝ်ၼႆႉၼႃႇ။ ဝိၼ်ႇလင်သႂ်ႇလႄႈ ႁေႃးၵေႃႈၽိတ်းဝႃႈ ဢမ်ႇလႆႈဝႃႈ။ ပွင်ႇဝႃႈ ဢမ်ႇယုမ်ႇယမ်တြႃးဝႃႈၼၼ်။ ဢမ်ႇၸႂ်ႈဝႃႈ ၶႂ်ႈမီးမႃႇၼ ၶႂ်ႈပိူၼ်ႈယုမ်ႇယမ်ၼႆလႄႈ ဝိၼ်ႇၼႃႈၸူးပိူၼ်ႈၼႆလႄႈ ႁႂ်ႈပိူၼ်ႈဝႆႈ မၼ်းဢမ်ႇၸႂ်ႈ။ ႁဝ်းဝႆႈတြႃးၼၼ်ႉၼႃႇၼေႃႈ။ ယူႇလၢႆလႄႈ ပေႃးမီးပၢင်တြႃးၼႆႉ ၵူၼ်းႁေႃးတြႃးၼႆႉ ပိူၼ်ႈတေလႆႈဝႆႉတၢင်းၼႃႈ တေလႆႈဝိၼ်ႇၼႃႈတူၺ်း ယေႃးၵီႇပိူၼ်ႈလႆႈမႃးၼင်ႈတြႃးသိုဝ်ႈ။ ၵေႃႈဝႃႈ ပိူင်ဢၼတ်ႉတဝိပသ်သၼႃႇႁဝ်းၼႆႉ ဢမ်ႇၸႂ်ႈဝႃႈ ပွႆႇၽႃႈတၵႃႇ ပွႆႇၽႃႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၼင်ႈႁင်းၵူၺ်း ဢမ်ႇၸႂ်ႈ။ ႁဝ်းတေလႆႈတူၺ်းၸွမ်းၼၼ်ႉၼႃႇ။ ၵူၼ်းႁေႃးၵေႃႈ တေလႆႈၼင်ႈၸွမ်းဢႃႈ၊ ၼင်ႈ 2 ၸူဝ်ႈမူင်းၵေႃႈ ၵႃႈတေလႆႈၼင်ႈၸွမ်းဢႃႈ။ တေလႆႈထိင်းယေႃးၵီႇၸွမ်း ႁဝ်းၸင်ႇတေႁူႉၼၼ်ႉၼႃႇ။ ယေႃးၵီႇၵေႃႈ လႆႈပဵၼ်ႁိုဝ် မၼ်းၼင်ႈၸိူင်ႉႁိုဝ် မၼ်းသမ်ႉႁဵတ်းလၢႆးၸိူင်ႉႁိုဝ် ၽိတ်းႁႃႉ ထုၵ်ႇႁႃႉ။ ပေႃးမၼ်းၵိုင်ႉၵၢင်ႉလူမ်ႉၵႂႃႇၼေႃႈ သမ်ႉတေလႆႈတူၺ်းၸိူင်ႉႁိုဝ် သမ်ႉတေလႆႈပၼ်သတိၸိူင်ႉႁိုဝ်။ ပေႃးမၼ်းယိူၼ်ႉလႆႈ မၼ်းၶႂ်ႈၽိုၼ်ႉမၼ်းလူး သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ မၼ်းလူဝ်ႇဢဝ်ၸႂ်သႂ်ႇ။ ဢၼ်ႁဝ်းပဵၼ်သြႃႇသုမႃးၼႆႉၵေႃႈ လူဝ်ႇဝႆႉၸႂ်မိူၼ်ၼင်ႇလုၵ်ႈႁဝ်းၵေႃႉၼိုင်ႈဝႃႈ ၵူၼ်းမႃးႁဵတ်းၵၢၼ်တြႃးၵေႃႈ ပိူဝ်ႈယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈလႆႈတြႃးၼႆႉ ၸင်ႇတေမႃးႁဵတ်းဢႃႈ။ ဢမ်ႇၸႂ်ႈဝႃႈ ၶႂ်ႈမႃးၸႂႃးၵေႃႈ ဢမ်ႇၸႂ်ႈလူး၊ ၶႂ်ႈလႆႈၼႃႈလႆႈတႃၼႆႉ မႃးႁဵတ်း ဢမ်ႇၸႂ်ႈ။ ပွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းငၢႆႈငၢႆႈၼၼ်ႉၼႃႇ၊ တူဝ်ႁဝ်းၵေႃႈတုၵ်ႉၶ လိူဝ်သေၼၼ်ႉမႃးၼႆႉ ႁဝ်းဢမ်ႇၸႂ်ႈဝႃႈ မႃးႁဵတ်းၵၢၼ်တြႃး ယၢင်ႇၼိုင်ႈယၢင်ႇလဵဝ်၊ လွင်ႈယူႇလွင်ႈသဝ်းႁဝ်းၵေႃႈတုၵ်ႉၶ၊ လွင်ႈၵိၼ်လွင်ႈဝႃႈႁဝ်းၵေႃႈ ဢမ်ႇမိူၼ်ၸႂ်ႁဝ်း။ ပေႃးယူႇႁေႃယူႇႁိူၼ်းၼႆႉ ႁဝ်းၶႂ်ႈၵိၼ်ၸိူင်ႉၵေႃႈၵိၼ်လႆႈ၊ ႁဝ်းၶႂ်ႈႁဵတ်းၸိူင်ႉၵေႃႈႁဵတ်းလႆႈ။ ပေႃးႁဝ်းမႃးယူႇၼႂ်းမူႇၼႂ်းၸုမ်းၼႆႉၼႆႉ ဢဝ်ႁဝ်းဝႃႈဢမ်ႇလႆႈ၊ ပိူၼ်ႈလဵင်ႉၸိူင်ႉၵေႃႈ ၵႃႈတေလႆႈၵိၼ်ဢႃႈ။ ဢၼ်ၼႆႉ လွင်ႈယူႇလွင်ႈသဝ်း လွင်ႈၵိၼ်ႁဝ်းၵေႃႈ ပဵၼ်ဢၼ်ယၢပ်ႇ၊ လွင်ႈတီႈၼွၼ်းတီႈသဝ်းႁဝ်းၼႆႉၵေႃႈ မၼ်းဢမ်ႇတဵမ်ထူၼ်ႈ။ လွင်ႈတီႈၼင်ႈႁဝ်းၼႆႉၵေႃႈ ၾႆးၵေႃႈ ၵမ်းမႃး ၵမ်းမႃး။ မၼ်းပဵၼ်ဢၼ်ယၢပ်ႇၽိုတ်ႇၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇတေမႃးႁႃတုၵ်ႉၶၼၼ်ႉၼႃႇ။ လိူဝ်သေၼၼ်ႉမႃး တုၵ်ႉၶတူဝ် ယဝ်ႉဢမ်ႇၵႃးၼႆႉ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈတြႃးဢၼ်ၼိုင်ႈဢၼ်လဵဝ်၊ ႁဝ်းမီးတၢမ်ၸေႇတၼႃႇ တီႈဢၼ်ႁဝ်းလႆႈလူႇလႆႈတၢၼ်းၼႆႉ ႁဝ်းသမ်ႉလႆႈလူႇလႆႈတၢၼ်းထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ယုမ်ႇယမ်ဝႃႈ ႁဝ်းၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈပွင်ႇၸႅင်ႈလႅင်းၸႂ်တြႃးၼႆႉ ႁဝ်းၸင်ႇတေဢွၼ်ၵၼ်မႃးႁဵတ်းၵၢၼ်တြႃး။ ဢမ်ႇၸႂ်ႈဝႃႈ ၶႂ်ႈလႆႈၼႃႈလႆႈတႃ၊ ဢမ်ႇၸႂ်ႈဝႃႈ ၶႂ်ႈလႆႈၸိုဝ်ႈလႆႈသဵင်၊ ဢမ်ႇၸႂ်ႈဝႃႈ ၶႂ်ႈၸႂႃးၼႆ ပိူၼ်ႈဝႃႈ ၵဝ်ၼင်ႈလႆႈႁိုင် မိူဝ်းၼင်ႈလႆႈၵႄႇ ဢမ်ႇၸႂ်ႈၼႃႇ။ ၵေႃႉလႂ်ၵေႃႉၼၼ်ႉၵေႃႈ ယုမ်ႇယမ်ဝႃႈ ၶႂ်ႈထူပ်းတြႃး ၶႂ်ႈလႆႈတြႃး။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈတေလႆႈဝႆႉၸႂ်မိူၼ်ၼင်ႇ တူဝ်ႁဝ်းၼိုင်ႈၵေႃႉၼႆႉၼႃႇ ဝႆႉၸႂ်မိူၼ်ၼင်ႇလုၵ်ႈႁဝ်းၼိုင်ႈၵေႃႉၼႃႇ တေလႆႈဝႆႉၽဵင်ႇပဵင်းၵၼ်ၼႆႉ ၼင်ႇႁိုဝ်တေလႆႈႁဵတ်းၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ပေႃးတေလႆႈၵႂႃႇလႆႈလူမ်လူမ်ငၢႆႈငၢႆႈ ၼင်ႇႁိုဝ်လႄႈ မၼ်းတေဢမ်ႇသုမ်းၼၼ်ႉ ၼင်ႇႁိုဝ်လႄႈ တေလႆႈဢလၢင်းလႆႈၼမ်ႉမျၢတ်ႈၼၼ်ႉၼႆႉၵေႃႈ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ သပ်းလႅင်းၼႄ ၼင်ႇႁိုဝ်လႄႈ ပေႃးႁဝ်းတေပေႉတူဝ်ပေႉၸႂ် ႁဝ်းပေႃးတေၸုတ်ႈၽႃႈဝၢင်းလႆႈ ၼႂ်းရုပ်ႈၼၢမ်ႇၶၼ်ႇထႃႇ ၼင်ႇႁိုဝ်ႁဝ်းပေႃးတေမီးႁႅင်းၸႂ်လႄႈ တၢၼ်ႇဢၼ်ႁဝ်းတေၼိုင်ၵေႃႈ ႁဝ်းၵေႃႈပေႃးတေဢမ်ႇႁတ်းၼိုင်၊ တၢၼ်ႇႁဝ်းတေၽိုၼ်ႉၵေႃႈ ႁဝ်းတေဢမ်ႇႁတ်းၽိုၼ်ႉ၊ တၢၼ်ႇႁဝ်းတေႁတ်းလုၵ်ႉၵေႃႈ ႁဝ်းဢမ်ႇႁတ်းလုၵ်ႉ ႁဝ်းတေဢႃးၼႃႇၼၼ်ႉၼႃႇၼေႃႈ။ ပေႃးမီးၵူၼ်းတူၺ်းၵေႃႈ ပေႃးဢမ်ႇပဵၼ်ၼၼ် ပွႆႇႁဝ်းယူႇၵႃႈဝႃႈၵႃႈပဵၼ် ႁဝ်းႁဵတ်းမႃးႁိုင်ယဝ်ႉလူး။ ဢၼ်ႁဝ်းယူႇႁင်းၵူၺ်း ႁဵတ်းႁင်းၵူၺ်းၼႆႉ ႁဵတ်းမႃးလၢႆသိပ်းပီယဝ်ႉၼႃႇ။ ပေႃးမႃးဝူၼ်ႉထတ်းသၢင်တူၺ်း လေႃးၽႁဝ်းၵေႃႈ သမ်ႉဢမ်ႇၸႂ်ႈဝႃႈ မၼ်းယွမ်းလူး သမ်ႉၼမ်ၶိုၼ်ႈၼႃႇ ဢၼ်ႁဝ်းယၢမ်ႈႁဵတ်းမႃးၼႆႉ။ တေႃးသႁဝ်းၵေႃႈ ယင်းသမ်ႉၼမ်ၶိုၼ်ႈၼႃႇ၊ မေႃးႁ မႃႇၼ တိတ်ႉထိၵေႃႈ သမ်ႉၼမ်ၶိုၼ်ႈၼႃႇ။ ပိူၼ်ႈၵႆႉဝႃႈၵႆႉပွင်ႉၼႃႇ လုၵ်ႈဢွၼ်ႇၶဝ် မႄႈႁဝ်းပေႃႈႁဝ်းၼႆႉ ၵႂႃႇၶဝ်ႈတြႃးဝႃႈ ပွၵ်ႈမႃးသမ်ႉ တေႃးသၵေႃႈယႂ်ႇ လေႃးၽၵေႃႈယႂ်ႇ မိူၼ်ၵဝ်ႇ။ ထၢင်ႇဝႃႈ တေမေႃၵတ်းၵတ်းယဵၼ်ယဵၼ် တေမေႃယိူၼ်ႉလႆႈၼႃႇၼႆႉ သမ်ႉၶီႈပွင်ႉ ၶီႈလႃႇ ၶီႈထႃႉလိူဝ်ၵဝ်ႇၵွၼ်ႇၼႃႇ။ မၼ်းၵႂႃႇႁဵတ်းတြႃးၼႆႉ ယင်းဢမ်ႇဝႃႈသင်၊ ထိုင်ၵႂႃႇႁဵတ်းတြႃးမႃးၼႆႉ သမ်ႉလေႃးၽၵေႃႈၼမ်မႃး တေႃးသၵေႃႈၼမ်မႃး။ ပေႃးပဵၼ်ၸိူင်ႉၼၼ်ၼႆ သဵၼ်ႈတၢင်းမၼ်းၽိတ်းပိူင်ႈဢႃႈ၊ မၼ်းဢမ်ႇၸႂ်ႈသဵၼ်ႈတၢင်းဢၼ်သၢင်ႇထုၵ်ႇဢႃႈ။ ပေႃးမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လေႃးၽႁဝ်းမၼ်းတေၵႄႇ၊ ၼင်ႇႁိုဝ်တေႃးသႁဝ်းၼႆႉမၼ်းတေၵႄႇ၊ ၼင်ႇႁိုဝ်လႄႈ မေႃးႁ မႃႇၼ တိတ်ႉထိႁဝ်းၼႆႉတေၵႄႇ၊ ၸင်ႇဝႃႈမႃးႁဵတ်းၵၢၼ်တြႃး၊ ၸင်ႇဝႃႈၵၢၼ်တြႃးၼႆႉ မၼ်းၸင်ႇတေတူဝ်းတွၼ်းၶိုၼ်ႈ။ ပေႃးဝႃႈမၼ်းၼမ်ယင်းမိူၼ်ၵဝ်ႇၼႆ ပွင်ႇဝႃႈ တြႃးႁဝ်းၼႆႉ မၼ်းပႆႇၶိုၼ်ႈတိူဝ်ႉ။ ၸင်ႇဝႃႈ ၼင်ႇႁိုဝ်လႄႈ တေႁဵတ်းႁႂ်ႈလေႃးၽႁဝ်းၼၼ်ႉ ၵႄႇလူင်း ဝဝ်လူင်းၼၼ်ႉၼႆၵေႃႈ လွင်ႈဢၼ်ယူႇ လွင်ႈဢၼ်သဝ်းႁဝ်းၼႆႉၵေႃႈ မၼ်းၵေႃႈပဵၼ်ပိူင်တြႃးၵႂႃႇလၢႆးလဵဝ်။ ယူႇလၢႆလႄႈ မၼ်းဢမ်ႇၸႂ်ႈဝႃႈ ထၢင်ႇႁၢင်ႈလႆႈၵိၼ်လႄႈဝႃႈ ထၢင်ႇႁၢင်ႈလႆႈယူႇလႆႈၼွၼ်း ဢဝ်ၸႂ်ဝႃႈ မၼ်းဢမ်ႇၸႂ်ႈလူး။ လွင်ႈယူႇလွင်ႈသဝ်း လွင်ႈၵိၼ် လွင်ႈၼွၼ်းႁဝ်း လွင်ႈၼင်ႈႁဝ်းၵေႃႈ မၼ်းၶႂ်ႈၶဵင်ႇဢိတ်းၼိုင်ႈၼႃႇ၊ မၼ်းၶႂ်ႈတုၵ်ႉၶဢိတ်းၼိုင်ႈ။ ၵွပ်ႈပိူဝ်ႈသင်လႃႇ၊ ၼင်ႇႁိုဝ်လႄႈ လေႃးၽႁဝ်းၼၼ်ႉ မၼ်းတေဢမ်ႇမီး၊ ၼင်ႇႁိုဝ် တေႃးသႁဝ်းၼၼ်ႉ မၼ်းတေယွမ်းလူင်း၊ လွင်ႈတၢင်းၸႂ်လမ်ၸႂ်ၵမ်ႇ၊ ၼင်ႇႁိုဝ်လႄႈ မေႃးႁ ဢၼ်ႁဝ်းဢမ်ႇႁူႉၼၼ်ႉ မၼ်းတေယွမ်းလူင်း၊ ၼင်ႇႁိုဝ် မႃႇၼ တိတ်ႉထိႁဝ်း မၼ်းတေၶျေႃႉ မၼ်းတေယွမ်းလူင်းၼၼ်ႉ ၵွပ်ႈပိူဝ်ႈမႃးၽိုၵ်းၼၼ်ႉၼႃႇ။ ပေႃးမၼ်းယွမ်းလူင်းလႄႈ မၼ်းႁၢႆၵႂႃႇၵေႃႈ ၶႅၼ်းလီၼႃႇ။ ၵွပ်ႈပိူဝ်ႈမၼ်းပဵၼ်တူဝ်ၵိလေႇသႃႇမူတ်းမူတ်းၼၼ်ႉၼႃႇ၊ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ၊ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ဝိၸိၵိတ်ႉသႃႇ ၸိူဝ်းၼၼ်ႉ၊ ထိၼမိတ်ႉတ ၸိူဝ်းၼၼ်ႉ၊ ဢၼ်ၶႂ်ႈလပ်းၶႂ်ႈၼွၼ်း ပေႃးယူႇႁိူၼ်းႁဝ်းတႄႉ ဢဝ်ၸႂ်ႁဝ်းဝႃႈၵူၺ်းၼႃႇ။ ဢၼ်ႁဝ်းၵႂႃႇၶဝ်ႈၵေႃႈ မိူၼ်ၵၼ်ၼႃႇ၊ ဢဝ်ၸႂ်ႁဝ်းဝႃႈၵူၺ်းလူး။ ၶႂ်ႈလုၵ်ႉၵေႃႈ မီးတီႈႁဝ်း၊ ၶႂ်ႈၼင်ႈၵေႃႈ မီးတီႈႁဝ်း၊ ၶႂ်ႈပႆၵေႃႈ မီးတီႈႁဝ်းၼႃႇ၊ ဢမ်ႇမီးၽႂ်မႃးဝႃႈမႃးႁၢမ်ႈႁဝ်းလူး။ ဢၼ်ၼႆႉ မၼ်းဢမ်ႇလႆႈၼႃႇ။ ၼႆႉ ပေႃးထိုင်ၶၢဝ်းယၢမ်းမႃးၼႆၵေႃႈ ပေႃးၶၢဝ်းလုၵ်ႉ ၵႃႈၵႃႈလႆႈလုၵ်ႉဢႃႈ၊ ပေႃးပိူၼ်ႈတွႆႇႁိင်ႇႁဝ်းၵေႃႈ ၵႃႈၵႃႈလႆႈလုၵ်ႉဢႃႈ၊ လုၵ်ႉသုၵ်ႈၼႃႈသီၶဵဝ်ႈ မႃးၸူႉၵၼ်ၼႃႇ။ ပေႃးၵၢင်ၼႂ်ၸဝ်ႉၵေႃႈ 4 မူင်းတေႃႇထိုင် 6 မူင်းၼႃႇ။ ပေႃးၵမ်းၼိုင်ႈ ပိူၼ်ႈပေႃးတွႆႇႁိင်ႇထႅင်ႈဢဝ်ဢႃႈ၊ ဢမ်ႇၶႂ်ႈၵိၼ် ၵႃႈၵႃႈလႆႈၵိၼ်ဢႃႈ ၶဝ်ႈၼႆႉ။ ပေႃးၵိၼ်ယဝ်ႉ လူဝ်ႇၼႄ ၵိၼ်ယဝ်ႉၵေႃႈ လူဝ်ႇလႆႈမႃးလိုဝ်ႈယဝ်ႉဢႃႈ။ ဢၼ်ထုၵ်ႇလီသၵ်ႉၽႃႈသၵ်ႉၶူဝ်း ထုၵ်ႇလီႁဵတ်းသင်ၵေႃႈ ႁဵတ်းၵႂႃႇ ႁင်းၽႂ်ႁင်းမၼ်းၼႃႇ။ ၵမ်းပေႃး 8 မူင်းထိုင် 10 မူင်း ပေႃးလူဝ်ႇတွႆႇၶိုၼ်းထႅင်ႈယဝ်ႉဢႃႈ။ ဢၼ်ၼႆႉ ပွင်ႇဝႃႈ မၼ်းၶတ်းတူဝ်ၶတ်းၸႂ်ႁဝ်းၼႃႇ၊ ဢဝ်ၸႂ်ႁဝ်းဝႃႈ ဢမ်ႇလႆႈၼႃႇ။ ပေႃးထိုင်ၶၢဝ်းယၢမ်းပိူၼ်ႈႁဵတ်း ၵႃႈၵႃႈလႆႈႁဵတ်း၊ ထိုင်ၶၢဝ်းယၢမ်းၵိၼ် ၵႃႈၵႃႈလႆႈၵိၼ်၊ ထိုင်ၶၢဝ်းယၢမ်းၼင်ႈ ၵႃႈၵႃႈလႆႈၼင်ႈ၊ ထိုင်ၶၢဝ်းယၢမ်းၼွၼ်းၵေႃႈ ၵႃႈၵႃႈလႆႈၼွၼ်းၼႃႇ။ မၼ်းပိူၼ်ႈႁွင်ႉဝႃႈ မၼ်းပဵၼ်ပၵ်းပိူင်ၵႂႃႇလၢႆးလဵဝ်။ ဢၼ်ၼႆႉ ပွင်ႇဝႃႈသင် တိုင်ႇပိုၵ်းတိုင်ႇမူၵ်း တိုင်ႇသဵင်ႈ တီႈဢၼ်ႁဵတ်းမႃးၼႆႉ မၼ်းမႃးၶတ်း ၼင်ႇႁိုဝ်လႄႈ လေႃးၽ တေႃးသ မေႃးႁ မႃႇၼ တိတ်ႉထိႁဝ်းၼႆႉ မၼ်းတေယွမ်း။ ၼင်ႇႁိုဝ်လႄႈ ႁဝ်းတေမီးလွင်ႈတၢင်းၶၢမ်ႇတၢင်းယိူၼ်ႉလႆႈ။ မိူၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼင်ႇႁိုဝ် ဢတ်ႉတတိတ်ႉထိၼႆႉ မၼ်းတေယွမ်း ဢၼ်ႁဝ်းတေယိူၼ်ႉလႆႈၼၼ်ႉ။ ဢၼ်ႁဝ်းဝႃႈ ဢၼတ်ႉတ ဢၼတ်ႉတ ဢၼ်ႁဝ်းဝႃႈ ပွင်ႇၸႅင်ႈလႅင်းၸႂ်တြႃး ဢၼ်ဝႃႈၼၼ်ႉ တြႃးၼၼ်ႉ မၼ်းပွင်ႇဝႃႈ ဢၼတ်ႉတၼေႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်တြႃးၼႆႉ ပေႃးႁဝ်းၼင်ႈ ပေႃးမၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆႉ ဢေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ မၼ်းပဵၼ်တြႃး ယူႇလၢႆလႄႈ ၽြႃးပဵၼ်ၸဝ်ႈဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ။ ၸဵပ်းလႄႈတုၵ်ႉၶ ပဵၼ်ဢၼ်လဵဝ်ၵၼ်ဢႃႈ။ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးဝႃႈ။ ပွင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ႁၼ်ဢၼတ်ႉတၼၼ်ႉၼႃႇ။ ပေႃးႁူႉၸဵပ်းႁူႉတုၵ်ႉၶၼႆၵေႃႈ ႁူႉၸၵ်းဢၼတ်ႉတ၊ ပေႃးႁပ်ႉၸဵပ်းႁပ်ႉတုၵ်ႉၶလႆႈၼႆၵေႃႈ ႁပ်ႉဢဝ်ဢၼတ်ႉတ။ ပေႃးႁၼ်ဢၼတ်ႉတ ႁူႉဢၼတ်ႉတ ႁပ်ႉဢၼတ်ႉတၵေႃႈ ပွင်ႇဝႃႈ ထူပ်းၺႃး ႁၼ်ၽြႃး ႁူႉၸၵ်းၽြႃး ႁပ်ႉဢဝ်ၽြႃးၼႃႇ။ ထႅင်ႈၶေႃႈၼိုင်ႈသမ်ႉ ပေႃးၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ၽြႃးဝႃႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉသမ်ႉႁၼ်ၽြႃးဝႃႈ။ ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁၼ်တုၵ်ႉၶၵေႃႈ ပွင်ႇဝႃႈ ႁဝ်းဢမ်ႇၶႂ်ႈႁၼ်ဢႃႈ ၽြႃးၼၼ်ႉ။ ႁဝ်းသမ်ႉၶႂ်ႈႁၼ်ယူႇလူးၼႆႉ ၽြႃးၼႆႉ။ တွၼ်ႈၼၼ်ႉ မၼ်းပဵၼ်ၽြႃးလိပ်းၼႆၵေႃႈ ၽြႃးသပႆႇၼႃႇ ၽြႃးတီႈၼႆႈသပႆႇၼႃႇ ၽြႃးၶဝ်ၼႆႉ ႁၢင်ႈလီသပႆႇၼႃႇၼႆ ႁဝ်းယင်းၶႂ်ႈႁၼ်ယူႇၼႃႇ ၽြႃးၼႆႉ။ ၵေႃႈၼႆ ပေႃးၸဵပ်းမႃး ႁဝ်းသမ်ႉၶႂ်ႈပၢႆႈၼႆ မၼ်းဢမ်ႇၸႂ်ႈဢေႃႈၼႃႇ။ ပေႃးၵေႃႉလႂ်ႁၼ်ၸဵပ်းၵေႃႈ ၵေႃႉၼၼ်ႉႁၼ်ၽြႃးၼႃႇ။ ပေႃးၶႂ်ႈႁၼ်ၽြႃးၵေႃႈ ယႃႇပေၵူဝ်ၸဵပ်းဢႃႈ ၵမ်းၼႆႉ ယႃႇပေၵူဝ်တုၵ်ႉၶ။ ပေႃးၶႂ်ႈႁၼ်တြႃးၵေႃႈ ၽြႃး တြႃး သင်ႇၶႃႇၼႆႉ ပဵၼ်ဢၼ်လဵဝ်ၵၼ်ၼႃႇ။ ၽြႃးၵေႃႈပဵၼ်ဢၼတ်ႉတ ဝႃႇတၽြႃးပဵၼ်ၸဝ်ႈၼၼ်ႉၵေႃႈပဵၼ်ဢၼတ်ႉတ ဢရိယသင်ႇၶႃႇၼၼ်ႉၵေႃႈပဵၼ်ဢၼတ်ႉတ။ ထမ်းဢၼ်ၼိုင်ႈဢၼ်လဵဝ်ၼၼ်ႉ မၼ်းယဝ်ႉတီႈဢၼတ်ႉတၼၼ်ႉၼႃႇ။ ၼႆႉ ပွင်ႇဝႃႈ ဢၼ်ႁဝ်းမႃးႁႃတြႃးၼၼ်ႉ ပိူၼ်ႈတေထၢမ်ႁဝ်း ႁဝ်းတေဢမ်ႇပွင်ႇ။ တြႃးသမ်ႉပဵၼ်သင် ဢမ်ႇၸႂ်ႈၵဝ်ဝႃႈ ပဵၼ်ဢၼတ်ႉတဝႃႈ ၼႆၵေႃႈ ႁဝ်းတေလႆႈသပ်းလႅင်းလႆႈၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းတေလၢတ်ႈတေမွၵ်ႇၵႂႃႇၼႆၸိုင် ႁဝ်းလူဝ်ႇလႆႈၽၢၼ်ႇၵွၼ်ႇ ႁဝ်းလူဝ်ႇလႆႈၸၢင်ႈတူၺ်းၵွၼ်ႇ။ ပိူၼ်ႈသမ်ႉတေထၢမ်ဝႃႈ ပေႃးဢမ်ႇၸႂ်ႈၵဝ်ၼႆ ဢၼ်မိူဝ်းၼင်ႈ 2 ၸူဝ်ႈမူင်းၼၼ်ႉလူး ၸွင်ႇမိူဝ်းၽိုၼ်ႉ ၽိုၼ်ႉၼေႃႈ ဢႃႈ တိုၵ်ႉပဵၼ်ၵဝ်ဝႃႈၼၼ်။ ပေႃး 2 ၼႃႇရီၼႆ ဢမ်ႇၽိုၼ်ႉၼႆ ပိူၼ်ႈတေယုမ်ႇဝႃႈ ဢမ်ႇၸႂ်ႈၵဝ်ၼၼ်ႉ။ ပေႃးဝႃႈယင်းတိုၵ်ႉၽိုၼ်ႉယူႇၼႆ ဢၼ်မၼ်းဝႃႈဢၼတ်ႉတ ဝႃႈၼႆ ဢမ်ႇပႆႇပွင်ႇတူၺ်းၼၼ်ႉ။ တိုၵ်ႉႁၼ်ၽိတ်းယူႇၼႃႇ။ သူပ်းတႄႉဝႃႈၸႂ်ႈယူႇ ဝႃႈပဵၼ်ဢၼတ်ႉတ၊ တၢင်းႁၼ်ၼႆႉ မၼ်းယင်းတိုၵ်ႉႁၼ်ၽိတ်းယူႇၼႃႇ၊ တိုၵ်ႉႁၼ်ဝႃႈပဵၼ်ၵဝ်ယူႇၼၼ်ႉ။ ၶႂ်ႈဝႃႈဢၼတ်ႉတ ၵူႈၵမ်းၵမ်းၵေႃႈ ပေႃးမၼ်းယင်းတိုၵ်ႉၽိုၼ်ႉယူႇ ပေႃးမၼ်းယင်းတိုၵ်ႉဝႃႈတူဝ်ၵဝ်ယူႇ ဢၼ်ဝႃႈၼၼ်ႉ ဢမ်ႇပႆႇပဵၼ်တိူဝ်ႉဝႃႈဢၼတ်ႉတ။ ပေႃး 2 ၼႃႇရီလႄႈ မၼ်းဢမ်ႇၽိုၼ်ႉၼိုင်ၼႆ 3 ၼႃႇရီ 4 ၼႃႇရီလႄႈ မၼ်းဢမ်ႇၽိုၼ်ႉၼိုင်ၼႆ ပိူၼ်ႈတေထၢမ်ႁဝ်းၼႃႇ။ မၢင်ၵေႃႉၵေႃႈ ပိူၼ်ႈမီးပိင်ႇၺႃႇၼင်ႇၵဝ်ႇၼႃႇ၊ ဢမ်ႇၸႂ်ႈဝႃႈပိူၼ်ႈတေဢမ်ႇႁူႉ ဢမ်ႇၸႂ်ႈ ပိူၼ်ႈတေထၢမ်ႁဝ်း မၼ်းမေႃမီးလူး။ ႁဝ်းၵေႃႈ တေလႆႈမေႃၵႄႈလိတ်ႈလႆႈ ယူႇလႆႈ။ ပေႃးႁဝ်းၽၢၼ်ႇလႆႈၵွၼ်ႇ ႁဝ်းၶႂ်ႈလၢတ်ႈတီႈပိူၼ်ႈၼႃႇ၊ ပေႃးပိူၼ်ႈထၢမ်လိုၵ်ႉလိုၵ်ႉမႃးၼႆ ႁဝ်းသမ်ႉတေဢၢႆပိူၼ်ႈၼင်ႇၵဝ်ႇ။ မၢင်ပွၵ်ႈၼႆႉ ပေႃးထွမ်ႇၼမ်ၼႃႇၵေႃႈ မၼ်းၸၢင်ႈယဵၼ်းပဵၼ်မိတ်ႉသႃႇတိတ်ႉထိၼင်ႇၵဝ်ႇဝႃႈ ဢၼတ်ႉတၼႆႉ ပေႃးဢမ်ႇႁဵတ်းၸွမ်း ထွမ်ႇၼမ်ၼႃႇၵေႃႈ ဢၼတ်ႉတ သုၺ်ႇၺတႃႉၼႆႉ ယင်းၵေႃႈပဵၼ်ဢၼတ်ႉတဝႃႈၼႆ။ ပေႃးမၼ်းပဵၼ်ဢၼတ်ႉတၼႆၸိုင် ပေႃးၶႃၸဵပ်းမႃးၼႆသင် ပေႃးၼင်ႈ ပေႃးၵူၼ်ႈ ပေႃးၶိုၼ်ႈမႃးၼႆသင် ၸိူင်ႉၼႆ ၸွင်ႇၽိုၼ်ႉယူႇႁႃႉ 2 ၼႃႇရီၼႆႉ ဢထိထၢၼ်ႇၸိုင်လူႉႁႃႉၼႆ ဢမ်ႇလူႉ ပဵၼ်ဢၼတ်ႉတတႄႉၼႃႇ။ ၵူၺ်းၵႃႈ 2 ၼႃႇရီၼေႃႈ ၸွင်ႇႁဵတ်းလႆႈၼႆ ပေႃးယူႇတီႈၵျွင်းၼႆႉ ႁဵတ်းလႆႈ၊ ပေႃးမႃးတီႈႁိူၼ်းၼႆႉ ဢမ်ႇၶႂ်ႈႁဵတ်းလႆႈဢႃႈ။ ဢၼ်ၼၼ်ႉၼႆႉ ပႆႇပဵၼ်ဢၼတ်ႉတတိူဝ်ႉ တိုၵ်ႉပဵၼ်ဢတ်ႉတယူႇ။ ၵေႃႈၼႆ ယူႇယူႇမႃး ပေႃးပဵၼ်ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ်မႃးယဝ်ႉၼႆ ၵူဝ်တၢႆဢႃႈ ၵမ်းၼႆႉ။ ၵူဝ်တၢႆမႃးၸိူင်ႉၼႆ ဢဝ်ၵေႃႈ ၵႂႃႇႁႃသႃႇပုၼ်ႇၽွင်လူး သူပေႃး ၵႂႃႇႁႃတီႈလႂ်ၵေႃႈ ဢမ်ႇႁၢႆဢႃႈလူး ၵမ်းၼႆႉ။ ယႃတီႈလႂ်ၵေႃႈ တိူၵ်ႈဢႃႈ ႁဵတ်းၵေႃႈႁဵတ်းမႃး ဢဝ်ၵေႃႈ မိူဝ်းႁႃၼႂ်းဝဵင်းၽွင်လႄႈ ၵႂႃႇၼႂ်းဝဵင်း ဢဝ်ၵေႃႈ ၵႂႃႇမိူင်းၼႆႉမိူင်းၼႃႈလႄႈၼႆ ဢွၼ်ၵၼ်ၵႂႃႇ။ ၼႆႉ ပေႃးပိူၼ်ႈထၢမ်မႃးဝႃႈ တြႃးလႆႈႁဵတ်းယူႇဝႃႈ လႆႈႁဵတ်းယူႇ။ တြႃးဢၼ်ပိူၼ်ႈသွၼ်ၼႆႉ ပိူၼ်ႈသွၼ်ၸိူင်ႉလႂ် မၼ်းဢမ်ႇၸႂ်ႈတူဝ်ၵဝ်ဢႃႈ ဢၼတ်ႉတ။ ပေႃးမၼ်းၸဵပ်း မၼ်းၵူၼ်ႈမႃး ၶိုၼ်ႈမႃး ႁဝ်းၸွင်ႇယိူၼ်ႉလႆႈ။ ၵူၺ်းၵႃႈ ယႃၼႆႉ ယႃၸွတ်ႇယႃၸဵဝ်းဢႃႈ ၸွင်ႇမၼ်းယိူၼ်ႉလႆႈ ဢမ်ႇယိူၼ်ႉလႆႈ။ ပေႃးဢမ်ႇယိူၼ်ႉလႆႈၼႆ ဢမ်ႇပႆႇပဵၼ်ဢၼတ်ႉတ။ ပေႃးယိူၼ်ႉလႆႈ ဢမ်ႇၸၢင်ႈႁဵတ်းႁိုဝ် ၵမ်းလိုၼ်းသုတ်းမႃးၵေႃႈ ဢဝ်တြႃးပဵၼ်တီႈပိုင်ႈ ပဵၼ်တီႈပိုင်ႈဢိင်ဢႃႈ။ ဢၼ်ၼႆႉ ၸင်ႇတေၵိုင်ႇတၢၼ်ႇမႃးပဵၼ်ဢၼတ်ႉတဝႃႈ။ ၸိုင်ၵူဝ်တၢႆဝႃႈၼႆ ၸႂ်ၵေႃႈ မၼ်းဢမ်ႇၸႂ်ႈၸႂ်ၵဝ်ဢႃႈ ပဵၼ်ဢၼတ်ႉတဝႃႈ။ ပေႃးႁဝ်းၵႂႃႇဝႃႈၸိူင်ႉၼၼ်တီႈပိူၼ်ႈ မိူဝ်ႈလဵဝ်ၼႆႉ သင်ဝႃႈမၼ်းတေတၢႆၼႆ ၵူဝ်တၢႆယူႇႁႃႉၼႆ ပိူၼ်ႈတေထၢမ်မႃးၼႃႇ။ ပိူၼ်ႈတေထၢမ်မႃး ဢမ်ႇပႆႇၶႂ်ႈတၢႆၼႃႇ၊ လုၵ်ႈၵေႃႈ ဢမ်ႇပႆႇပေႉတူဝ်တိူဝ်ႉလူး၊ လၢၼ်ၵေႃႈ ဢမ်ႇပႆႇပေႉတူဝ်၊ ပေႃးဢမ်ႇမီးႁဝ်းၵေႃႈ ဢမ်ႇပႆႇယဝ်ႉတိူဝ်ႉ၊ တၢႆတႄႉ ဢမ်ႇၶႂ်ႈတၢႆတိူဝ်ႉၼႃႇ၊ ၶႂ်ႈယူႇႁိုင်ႁိုင် ဢၼ်လႂ်ၵေႃႈ ဢမ်ႇပႆႇလႆႈႁဵတ်းတဵမ်ထူၼ်ႈတိူဝ်ႉ။ ပွင်ႇဝႃႈ လၢႆးဢၼ်ႁဝ်းႁဵတ်းမႃးဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ မၼ်းဢမ်ႇၸႂ်ႈဢႃႈဝႃႈၼၼ်၊ မၼ်းတိုၵ်ႉပဵၼ်ၸႂ်ၵဝ်ယူႇဝႃႈ။ ဢၼ်ႁဝ်းဝႃႈ ဢၼတ်ႉတၼႆႉ ဝႃႈလွၵ်ႇဝႃႈလၢႆၼႆႉဝႃႈၼၼ်။ ဢၼ်ၼႆႉၵေႃႈ ႁဝ်းတေလႆႈပွင်ႇ ဢၼ်ႁဝ်းဝႃႈ ႁဵတ်းၵၢၼ်တြႃးၼႆႉ တြႃးဢၼ်ဝႃႈၼႆႉ မၼ်းပဵၼ်ဢၼတ်ႉတၼႃႇ။ ၵေႃႈၼႆ ပေႃးမၼ်းၸဵပ်းၵႂႃႇ တင်းၽိုၵ်းတင်းမူတ်းတင်းသဵင်ႈၼၼ်ႉ မီးၵႃႈၸဵပ်းၵူၺ်းၼႆ ႁဝ်းသမ်ႉတေၵႆႉလႄႇၵႆႉဝႃႈ ဢလူဝ်း ၸဵပ်းၵႂႃႇတင်းၼိူဝ်ႉတင်းတူဝ် ႁူဝ်ၵေႃႈၸဵပ်း တူဝ်ၵေႃႈၸဵပ်း ၽိုၼ်ႉတၢင်းသၢႆႉၵေႃႈၸဵပ်း ၽိုၼ်ႉတၢင်းၶႂႃၵေႃႈၸဵပ်းဢႃႈ ဢီႈသင်ၼႆ ပေႉၸဵပ်း ပေႃးတၢၼ်ႇၼႆႉတၢၼ်ႇလိူဝ်ၵေႃႈ ဢမ်ႇႁူႉၼႆ ၸွင်ႇယၢမ်ႈႁဵတ်းၵၢၼ်တြႃးယူႇႁႃႉၼႆ ယၢမ်ႈႁဵတ်းယူႇ ၸဵပ်း မိူဝ်ႈၸဵပ်းမႃးၼၼ်ႉ သမ်ႉဝူၼ်ႉပဵၼ်ၸိူင်ႉသင်ၵေႃႈ မၢတ်ႈမၢႆယူႇ တွင်း ပဵၼ်ဢၼတ်ႉတယူႇ။ ၸဵပ်းၵေႃႈ ဢမ်ႇယိူၼ်ႉလႆႈ ဢမ်ႇယိူၼ်ႉလႆႈၼႃႇ ဢၼ်ဝႃႈဢၼတ်ႉတၼၼ်ႉလူးၼႆ။ ၵေႃႈမၼ်းပဵၼ်ဢၼတ်ႉတၼၼ်ႉၼႃႇ။ ပေႃးဢၼတ်ႉတတႄႉတႄႉ မၼ်းလူဝ်ႇယိူၼ်ႉလႆႈ ၼႆ။ တၢၼ်ႇတေလၢတ်ႈ 10 ပွၵ်ႈ ပိူၼ်ႈလၢတ်ႈပွၵ်ႈလဵဝ်ၵူၺ်း၊ တၢၼ်ႇတေလၢတ်ႈ 100 ပွၵ်ႈ ပိူၼ်ႈလၢတ်ႈပွၵ်ႈလဵဝ်ၵူၺ်း။ ပေႃးဢမ်ႇလႆႈလႃးလႃးမႃး ပိူၼ်ႈၸင်ႇတေလၢတ်ႈဢႃႈ။ ထိုင်တီႈ ဢမ်ႇၸၢင်ႈႁဵတ်းၸိူင်ႉၵႃႈ ၵႃႈတေလႆႈၸုၼ်ႉ ၸိူင်ႉတီႈမၼ်းဢမ်ႇၸႂ်ႈၸဵပ်းၵဝ်လူး ဢၼတ်ႉတႃႉ။ ၼႆႉ ပေႃးႁဝ်းၵႆႉလႃႇလႄႇ ၵႆႉဝႃႈၸိူင်ႉၼႆၵေႃႈ ပိူၼ်ႈတေထၢမ်ၼင်ႇၵဝ်ႇ။ ပေႃးပိူၼ်ႈထၢမ်မႃးၼႆ ႁဝ်းဢမ်ႇတွပ်ႇလႆႈၼႆၵေႃႈ ႁဝ်းတေဢၢႆပိူၼ်ႈၼၼ်ႉၼႃႇ။ ပေႃးႁဝ်းႁဵတ်းၵၢၼ်တြႃးမႃး ပေႃးဢသၢၵ်ႈႁဝ်းပေႃးတေသုတ်းဢႃႈ ႁဝ်းၶဝ်ႈတြႃးမႃးၵေႃႈ ဢမ်ႇႁူႉလၢႆပွၵ်ႈလၢႆၵမ်းမႃးဝႃႈ ဢၢၼ်ႇႁူဝ်ပၢၵ်ႇမၼ်းၵေႃႈမီးလူး။ ၼႆႉ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ယုမ်ႇယမ်မႃး ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၸိုင် မၼ်းတေပွင်ႇမႃးဝႆႉၼင်ႇၵဝ်ႇ။ ပေႃးဢဝ်ၶဝ်ႈၶဝ်ႈၸႂ်တႄႉတႄႉ ပေႃးလွင်ႈတၢင်းႁၼ် လွင်ႈတၢင်းဝူၼ်ႉမၼ်းမၢၼ်ႇတႄႉ ၵွပ်ႈပိူဝ်ႈၼၼ် မိူဝ်ႈၵူႈပွၵ်ႈ တြႃးႁဝ်းၵေႃႈ ယိၼ်းဝႃႈၸိူင်ႉၼၼ်ၵူၺ်း၊ ႁဝ်းၵေႃႈဝႃႈ မိူဝ်းထွမ်ႇတြႃး မိူဝ်းႁဵတ်းၵၢၼ်တြႃးဝႃႈ မိူဝ်းတူၺ်းတြႃးဝႃႈ။ ၵူၺ်းၵႃႈ တြႃးၼႆႉ မၼ်းပဵၼ်သင် ႁဝ်းဢမ်ႇႁူႉ။ ၵမ်ႈၼမ်ၼႆႉ တြႃးၼႆႉ ႁဝ်းယူႇမႃး ပဵၼ်ဢပုမ်ႇၵူၺ်းၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ႁေႃးဝႆႉ ၵေႃႉၼႆႉၵေႃႉၼၼ်ႉ ႁဝ်းၶႂ်ႈယိၼ်းဢပုမ်ႇၵူၺ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပဵၼ်ၼေႃႇဢလွင်းဝႃႈ ဝိၼ်ၵႂႃႇတၢင်းၼႆႉ ၵႂႃႇတိုၵ်းတေႃးယၵ်ႉဝႃႈ ၸိူင်ႉၼႆၵူၺ်းၼႃႇ။ မၼ်းပဵၼ် ႁဝ်းၶႂ်ႈယိၼ်းၸၢတ်ႈဢလွင်းၵူၺ်းၼႃႇ။ ဢေႃႈ ပေႃးႁဵတ်းၵၢၼ်တႃႇၼ တၢင်းလူႇၼႆႉ မၼ်းမၢၵ်ႈမီးလီပဵၼ်ဝႃႈ ၵွပ်ႈပိူဝ်ႈပိူၼ်ႈမီးငိုၼ်းမီးၶမ်းၼႆႉ ပိူၼ်ႈလႆႈလူႇလႆႈတၢၼ်းဝႆႉလႄႈ ပိူၼ်ႈလႆႈမီးဝႃႈ။ ပေႃးပဵၼ်ၼၼ်ၵေႃႈ ႁဝ်းၵေႃႈလူဝ်ႇမေႃလူႇမေႃတၢၼ်းၼေႃႈ။ ႁဵတ်းၵႂႃႇႁဵတ်းမႃး ၵွပ်ႈပိူဝ်ႈၸေႇတၼႃႇ သတ်ႉထႃႇ ႁႅင်းပူၼ်ႉတီႈ လူႇလူႇၵႂႃႇလူႇမႃး ၶဝ်ႈၵိၼ်ပေႃးဢမ်ႇမီးၼႆၵေႃႈ ၸၢင်ႈမီးၼႃႇၼေႃႈ။ ပေႃးလူႇမဵဝ်းၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းၵႂႃႇထွမ်ႇယိၼ်း တႃႇၼ ႁႅင်းပူၼ်ႉတီႈၼႃႇလႄႈ ထၢင်ႇဝႃႈ ပေႃးလူႇပေႃးတၢၼ်းတိၵ်းတိၵ်း မၼ်းတေပဵၼ် မၼ်းတေလႆႈတြႃးဝႃႈ မၼ်းတေမၢၵ်ႈမီးလီပဵၼ်ဝႃႈ သႃႇသၼႃႇၼႆႉ မၼ်းသွၼ်ႁႂ်ႈလူႇႁႂ်ႈတၢၼ်းဝႃႈ။ မၢင်ပွၵ်ႈ မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉ ႁဝ်းၵေႃႈထၢင်ႇပဵၼ်ၸိူင်ႉၼၼ်ၼင်ႇၵဝ်ႇ။ ဢေႃႈ မၼ်းႁႂ်ႈၵမ်သိၼ်ၵမ်ထမ်းဝႃႈ ၸိူင်ႉၼႆ။ ၵမ်ႈၼမ် လွင်ႈသိၼ်လွင်ႈထမ်း ႁဝ်းဢမ်ႇပေႃးလႆႈယိၼ်းၵွၼ်ႇၼႃႇ။ လွင်ႈသမထၼႆႉၵေႃႈ ၶႅၼ်းၵႆဢႃႈ၊ လွင်ႈဝိပသ်သၼႃႇ ၶႅၼ်း ဢမ်ႇၸၢင်ႈလၢတ်ႈမၼ်းၼႃႇ။ ၵွပ်ႈပိူဝ်ႈသင်ၼႆ ပေႃးဝႃႈထိုင်လွၼ်ႉထိုင်ၵႅၼ်ႇမၼ်းမႃးယဝ်ႉၼႆ ၵူၼ်းမၼ်းတေၵႄႇ။ ပေႃးၵူၼ်းမၼ်းၵႄႇမႃးၼႆ ၵွပ်ႈပိူဝ်ႈသင်ၼႃႇ ပေႃးႁဵတ်းၵၢၼ်တြႃးၼႆ ႁဝ်းတေဢဝ်ၸႂ်တၵႃႇဝႃႈဢမ်ႇလႆႈ။ ပေႃးႁဝ်းႁၵ်ႉတၵႃႇၼႆႉ ပေႃးႁၵ်ႉၵူၼ်းႁဵတ်းၵျၢင်ႉတိုဝ်းၵမ်တြႃးၼႆႉ ႁဝ်းလူဝ်ႇလႆႈဢဝ်ပၵ်းပိူင်ဝႃႈ။ ပေႃးဢဝ်ၸႂ်တၵႃႇဝႃႈတႄႉ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈဢႃႈ။ ပေႃးဢဝ်ၸႂ်တၵႃႇဝႃႈ ပေႃးၸွမ်းၸႂ်ပိူၼ်ႈဝႃႈ ပေႃးၶဝ်ဢဝ်ၵူၼ်းၼမ်ဝႃႈတႄႉ ၵူၼ်းမဵဝ်းႁိုဝ်ၵေႃႈ ၶႂ်ႈၶဝ်ႈမႃး။ ဢဝ်ၵူၼ်းၼမ်ဝႃႈၼႆႉ ပေႃးဢဝ်ၵူၼ်းၼမ်ဝႃႈၼႆႉ မၼ်းမီးၵႃႈမီးၶၼ်ဝႃႈ။ ဢဝ်ၵူၼ်းၶႂ်ႈႁဵတ်းဝႃႈဝႃႈ။ ၵူၼ်းၶႂ်ႈႁဵတ်းတႄႉတႄႉဝႃႈဝႃႈ။ ပေႃးၵူၼ်းၶႂ်ႈႁဵတ်းတႄႉတႄႉ မီးၵႃႈမီးၶၼ်ဝႃႈ။ ပၢၵ်ႇၵေႃႉႁဵင်ၵေႃႉ ပေႃးမၼ်းလႆႈၵႂႃႇၵေႃႉၼိုင်ႈၵေႃႈ ၶႅမ်ႉယဝ်ႉၼႃႇ။ မၼ်းမီးယူႇ ဢၢၼ်ႇႁူဝ်မိုၼ်ႇႁူဝ်သႅၼ် မၼ်းၵေႃႈ ဢမ်ႇပႆႇႁူႉဢထိပ်ႉပႄႇ မၼ်းၵေႃႈ ဢမ်ႇထုရႃႉႁင်ဝႃႈၼၼ်။ မိူၼ်ၼၼ်ၼင်ႇၵဝ်ႇ တြႃးၼႆႉၵေႃႈ ႁဝ်းယႃႇပေဢဝ်ၵူၼ်းၼမ်ဝႃႈဝႃႈ၊ ဢဝ်ၵူၼ်းၶႂ်ႈႁဵတ်းတႄႉဝႃႈဝႃႈ။ ပိူၼ်ႈၵႆႉလႄႇမႃးထၢမ်ဢႃႈ၊ တႃႈၶီႈလဵၵ်းၵေႃႈ မၼ်းမႃးထၢမ် 2 ၸူဝ်ႈမူင်းၼႆႉ မၼ်းၼမ်ဢေႃႈ။ တွင်ႇၵျီးၵေႃႈ ဝႃႈၸိူင်ႉၼၼ်ယူႇ၊ ဢဝ်လွႆးလွႆးၵေႃႈလႆႈဢႃႈ၊ 1 ၼႃႇတီႇ ၸိူင်ႉၼႆၵေႃႈလႆႈဢေႃႈၼႃႇ။ ပေႃးဝႃႈ 1 ၸူဝ်ႈမူင်း ပေႃးတဵမ်မူတ်းၼင်ႇၵဝ်ႇ၊ ၵူၺ်းၵႃႈ မၼ်းဢမ်ႇတၼ်းႁၼ်သင်ဢႃႈ၊ မၼ်းဢမ်ႇတၼ်းႁၼ်ၵဝ်ဢႃႈ။ မၼ်းတိုၵ်ႉပျေႃႇတိုၵ်ႉမူၼ်ႈယူႇၵူၺ်းၼႃႇ၊ မၼ်းဢမ်ႇပႆႇႁၼ်ၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးၶႂ်ႈႁၼ်ၵဝ် ၶႂ်ႈႁၼ်ဢၼတ်ႉတၼႆႉ မၼ်းတေၵႄႇသုတ်းမၼ်းၼႆၵေႃႈ မၼ်းလူဝ်ႇဢဝ် 2 ၼႃႇတီႇ မၼ်းၸင်ႇတေႁၼ်ၼႃႇ။ ဢၼ်ႁဝ်းဝူၼ်ႉဝႃႈပဵၼ်တြႃးၼႆႉ ၸွင်ႇမၼ်းပဵၼ်တြႃးတႄႉႁႃႉ၊ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ၸွင်ႇႁဝ်းပွင်ႇၸႅင်ႈလႅင်းၸႂ်ၵၢၼ်တြႃးတႄႉယူႇႁႃႉ၊ ၸွင်ႇႁဝ်းႁၵ်ႉတူဝ်ၵူဝ်တၢႆတႄႉ၊ ၸွင်ႇႁဝ်းမေႃဝႆႉဝၢင်းၸႂ်တႄႉ၊ ပေႃးထိုင်ပဵၼ်မႃးတႄႉ ပေႃးၸဵပ်းတူဝ်ၸဵပ်းၸႂ် ပေႃးၸဵပ်းမႃးတင်းပိုၵ်းတင်းမူတ်းတင်းသဵင်ႈၼႆႉ ၸွင်ႇႁဝ်းၸုၼ်ႉလႆႈတႄႉ။ ပေႃးႁဝ်းဢမ်ႇၼင်ႈႁိုင်မွၵ်ႈၶႃႈၼၼ်ႉ ႁဝ်းဢမ်ႇႁူႉ ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼႆႉ။ ႁဝ်းၼင်ႈၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ ၶႂၢႆးၼႃႇတီႇ 1 ၸူဝ်ႈမူင်းၼႆၵေႃႈ ႁဝ်းပေႃးပေႃးၼႃႇ ပေႃးတၢမ်ပၵတိ ပေႃးႁဝ်းယူႇႁေႃယူႇႁိူၼ်း ယူႇဝတ်ႉယူႇဝႃး ပေႃးႁဝ်းဢမ်ႇမႃးၶဝ်ႈပၢင်တြႃး မၼ်းတေတၼ်းၵႂႃႇႁၼ်သင်။ ၵေႃႈၼႆ ပေႃးမႃးၼင်ႈ 2 ၼႃႇရီ မၼ်းၸင်ႇတေႁၼ်ၼေႃႈ။ ၵဝ်ဢၼ်ဝႃႈၼၼ်ႉ ပေႃးမၼ်းႁၼ်ယဝ်ႉၵေႃႈ ဢၼ်ႁဝ်းဝႃႈတြႃးၼႆႉ ၸွင်ႇမၼ်းတေပဵၼ်တြႃးလႆႈတႄႉ၊ ၸင်ႇတေမေႃဝႆႉဝၢင်းၸႂ်လႆႈတႄႉ ဢၼ်ႁဝ်းပဵၼ်ၵူၼ်းႁဵတ်းၵၢၼ်တြႃးၼႆႉ ၸွင်ႇႁဝ်းမေႃဝႆႉဝၢင်းၸႂ်တႄႉ ဢၼ်ႁဝ်းၶဝ်ႈမႃးၶၢဝ်းယၢမ်းဢၼ် 10 ပီ 20 ပီ 30 ပီၼၼ်ႉ ၸွင်ႇႁဝ်းတေမေႃပွႆႇဝၢင်းလႆႈတႄႉ။ ပေႃးႁဝ်းပွႆႇဝၢင်းလႆႈတႄႉၼႆၵေႃႈ ပဵၼ်တြႃး၊ ပေႃးဢမ်ႇပွႆႇဝၢင်းလႆႈတႄႉ ပွင်ႇဝႃႈ ဢၼ်ႁဝ်းႁဵတ်း ဢၼ်ႁဝ်းပွင်ႇၸႅင်ႈလႅင်းၸႂ်မႃးၼႆႉ မၼ်းပႆႇပဵၼ်တြႃးတိူဝ်ႉ၊ မၼ်းယင်းတိုၵ်ႉပဵၼ်ၵဝ်ယူႇ၊ မၼ်းပဵၼ်ဢတြႃး ပႆႇ မၼ်းပဵၼ်တြႃး။ ၼႆၵေႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်မႃးၼႆၵေႃႈ မၼ်းၵေႃႈၶႅၼ်းၼၼ်ႉၼႃႇၼေႃႈ။ တီႈလမ်ႇလွင်ႈမၼ်းတႄႉၵေႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်ၼႃႇ တြႃးၼႆႉ။ ပေႃးပဵၼ်ၼၼ် ပေႃးပိူၼ်ႈမႃးထၢမ်ႁဝ်းၼႆၵေႃႈ ႁဝ်းၵေႃႈၵႄႈလိတ်ႈပိူၼ်ႈလႆႈဢႃႈ။ ၵူၺ်းၵႃႈ တႃႇႁဝ်းတေၵႄႈလိတ်ႈပိူၼ်ႈလႆႈၼႆႉ ႁဝ်းလူဝ်ႇၽိုၵ်း။ မၢင်မဵဝ်းၼႆႉလူဝ်ႇလၢတ်ႈ မၢင်မဵဝ်းလူဝ်ႇႁဵတ်းၼႄဝႃႈ။ မဵဝ်းပေႃႈမဵဝ်းမႄႈ သွၼ်လုၵ်ႈသွၼ်လၢင်းဝႃႈ မိူၼ်ၼၼ်ၼႃႇ။ လုၵ်ႈ ယႃႇပေလုတ်ႇလႅၼ်းယႃႈလႄႈ၊ ယႃႇပေၵိၼ်ပူႇလႄႈ ယႃႇပေၵိၼ်ပီႇယႃႇ ယႃႇပေၵိၼ်လဝ်ႈလႄႈ မၼ်းလီၼႃႇ။ ၵူၺ်းၵႃႈ ပေႃႈမႄႈသမ်ႉၵိၼ်ယူႇၵေႃႈ မၼ်းၶဝ်ဢမ်ႇထွမ်ႇၼေႃႈ လုၵ်ႈဢွၼ်ႇ။ ႁဝ်းသမ်ႉသွၼ်ၶဝ်ဝႃႈ ယႃႇပေၵိၼ် ႁဝ်းသမ်ႉၵိၼ်ယူႇ ၶဝ်တေၵႂႃႇထွမ်ႇဢဝ် ဢမ်ႇထွမ်ႇ။ ယႃႇပေဢႅဝ်ႇၵၢင်ၶမ်ႈၵၢင်ၶိုၼ်းလႄႈ လုၵ်ႈၼႆႉ ႁဝ်းသမ်ႉဢႅဝ်ႇလူး ၶဝ်ၵေႃႈဢမ်ႇထွမ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းတေသွၼ်ၶဝ်ၼႆ ႁဝ်းလူဝ်ႇႁဵတ်းလႆႈၵွႆႈသွၼ်ဝႃႈ။ ပေႃးႁဝ်းဢမ်ႇႁဵတ်းလႆႈ ယႃႇပေသွၼ်ဝႃႈ ၶဝ်ဢမ်ႇၸွမ်းလႆႈ။ မိူၼ်ၼၼ်ၼင်ႇၵဝ်ႇ ႁဝ်းတေဝႃႈတြႃးၼႄပိူၼ်ႈၼႆၵေႃႈ ႁဝ်းလူဝ်ႇႁဵတ်းတူဝ်ႁဝ်းလႆႈၵွၼ်ႇ။ ပေႃးတူဝ်ႁဝ်းၽၢၼ်ႇယဝ်ႉၼႆ ႁဝ်းၵွႆႈလၢတ်ႈလႆႈ။ ပေႃးႁဝ်းဢမ်ႇပႆႇၽၢၼ်ႇတိူဝ်းၼႆၵေႃႈ ႁဝ်းလၢတ်ႈၵႂႃႇ ပေႃးပိူၼ်ႈမႃးႁၼ်ႁဝ်းႁဵတ်း ပိူၼ်ႈသမ်ႉတေထၢင်ႇလဵၵ်ႉႁဝ်း မၼ်းသမ်ႉဝႃႈမၼ်းလၢတ်ႈဢၼတ်ႉတယူႇ ၵူၺ်းၵႃႈမၼ်းသမ်ႉဢမ်ႇယိူၼ်ႉလႆႈ ၼင်ႈၵေႃႈဢမ်ႇၼင်ႈၸွမ်းပိူၼ်ႈ ႁဵတ်းၵေႃႈဢမ်ႇႁဵတ်းၸွမ်းပိူၼ်ႈ ဝႃႈတႄႉဝႃႈတႄႉယူႇ။ ပေႃးႁေႃးတြႃးၼႆ ပေႃးမိူၼ်ရႁၼ်းတႃႇ ပေႃးမိူၼ်ၽြႃးလိပ်းဢႃႈ။ ၵူၺ်းၵႃႈ ပေႃးပိူၼ်ႈၼင်ႈ ႁၼ်ဢမ်ႇႁၼ်ၼင်ႈၸွမ်းပိူၼ်ႈ ပေႃးႁေႃးယဝ်ႉ လုၵ်ႉသွင်ႇပၢႆႈ တူၺ်းၵေႃႈဢမ်ႇတူၺ်းပိူၼ်ႈ ဢၼ်ၼႆႉ ၵူၼ်းဢၼ်ၼင်ႈတြႃးၵေႃႈ ဢမ်ႇမီးႁႅင်းၸႂ်ဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈ။ ယူႇလၢႆလႄႈ ပိူင်ႁဝ်း ဢၼတ်ႉတၼၼ်ႉၼႆၵေႃႈ ပေႃးႁဝ်းသွၼ်တြႃးၼႆၵေႃႈ ႁဝ်းၵေႃႈ တေလႆႈၼင်ႈၸွမ်းၵူၼ်းၼင်ႈတြႃး။ ပေႃးပိူၼ်ႈယဝ်ႉၵေႃႈ ႁဝ်းဢမ်ႇယဝ်ႉ၊ ပိူၼ်ႈပေႃး ႁဝ်းဢမ်ႇပေႃး။ မၼ်းၸင်ႇတေၵႂႃႇၸွမ်းၵၼ်လႆႈ မိူၼ်ႁဝ်းၽၢႆးႁိူဝ်းၼၼ်ႉၼႃႇၼေႃႈ။ ႁဝ်းပဵၼ်ၵူၼ်းၽၢႆးမၼ်းယဝ်ႉ ပေႃးထိုင်ၵၢင်ႁၢင်ႈ ဝႅၼ်တူၵ်းၼႆၵေႃႈ ႁႂ်ႈႁဝ်းၵႂႃႇႁင်းၵူၺ်းၼႆ ၽႂ်တေၵႂႃႇဢဝ်လႃႇ။ ၽႂ်ၶႂ်ႈႁဵတ်းၸိူင်ႉႁိုဝ် ႁဵတ်းတိၵ်းတိၵ်း ၵမ်းႁိူဝ်းၸူမ်ဢဝ်။ ၵွပ်ႈပိူဝ်ႈၼၼ် ပေႃးၽၢႆးႁိူဝ်းၼႆၵေႃႈ ႁဝ်းယႃႇပေပွႆႇၵူၼ်းၼႂ်းႁိူဝ်း ယူႇႁိူဝ်းႁင်းၵူၺ်း၊ ႁဝ်းလူဝ်ႇၽၢႆးထိုင်ၽင်ႇပၼ်ပိူၼ်ႈ။ ပိူင်ဝိပသ်သၼႃႇ ဢၼတ်ႉတၼႆႉ ပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ဝၼ်းမိူဝ်ႈၼႆႉၼႆၵေႃႈ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိႁၼ် သမ်ႇမႃႇသင်ႇၵပ်ႉပဝူၼ်ႉ ထမ်းမီးႁၼ် ထမ်းၸႂ်ႁဝ်းပေႃးႁူႉ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁၼ်လႆႈသင် ဢၼ်ဝူၼ်ႉလႆႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။